ယူႇမႄႈသုမ်းၵေႃႈ သမ်ႉထႃႉထႃႉလႃႇလႃႇၶႃႈယဝ်ႉ။ ဢေႃႈ ဢမ်ႇထႃႉဢမ်ႇလႃႇဢေႈ ဢမ်ႇတွၼ်ႉမီးပွၵ်ႈလူးဢႃႈ။ ၵူၺ်းၵႃႈ ႁဝ်းပီႈယွၼ်းတူၺ်း ပီႈဢဝ်မိူဝ်ႈဝႃးမႃးလဵင်ႉၵႂၢႆးၵေႃႈ ၵၢင်ဝၼ်းၸဵဝ်းၶမ်ႈၼႃႇ။ ၵူၺ်းၵႃႈ မိူဝ်ႈၼႆႉ ၼွင်ႉယိင်းယွၼ်းတူၺ်းၵႂၢႆးပီႈဢဝ်ၶဝ် တွင်ႈတေလႆႈထႅင်ႈၶႃႈပီႈ။ လႆႈဢိူဝ်ႈ လႆႈဢိူဝ်ႈပီႈ။ ဢူတ်းတွၼ်ႈတႃႇဝႃႈ တူၺ်းလႆႈတူၺ်းတိၵ်းတိၵ်းပီႈ ဢမ်ႇပဵင်း။ ၼင်ႈမႃးတူၺ်းထႅင်ႈ မီးလႄႈၶႃႈလႃႇ ၼႆႉ ၵႃႈႁိမ်းတိၼ်သုင်ၼႆႉၼွင်ႉ။ ဢီးၼေႃႈ ဢီးၼေႃႈ။ ဢိူဝ်ႈ ၼွင်ႉယႃႇဝႃႈၼၼ်လူးပီႈ ၼွင်ႉယႃႇဝႃႈၼၼ်လူးပီႈ။ ၽိတ်းဢိူဝ်ႈ ပေႃးဝႃႈၼၼ်ၼွင်ႉ ၽိတ်းဢိူဝ်ႈပီႈ။ ပီႈလႄႈၶႃႈလႃႇ ဝႃႈၵႂၢမ်းၸိူင်ႉၼႆ ဝႃႈၽိတ်းပီႈ။ မိူဝ်ႈဝႃးၵေႃႈ သူဝႃႈႁိ မိူဝ်ႈၼႆႉၵေႃႈ သူဝႃႈႁိ မိူဝ်ႈလႂ်ဝၼ်းႁိ တိၵ်းတိၵ်းၵမ်းၼႆႉယဝ်ႉဢိူဝ်ႈ။ မိူဝ်ႈဝႃးဝႃႈႁိ မိူဝ်ႈၼႆႉဝႃႈႁႂ်ႈၼႆၼေႃႈ ၼွင်ႉယႂ်ႇမႃးဢိတ်းၼိုင်ႈ။ လဵၵ်ႉၼႃႇၶႃႈလူး ပီႈဢိူၺ်း ပီႈတွင်ႈတေၸၢင်ႈလႆႈၵိၼ်ၵုင်ႇၵိၼ်မုၼ်မၼ်းႁိုဝ်ၸိူင်ႉၼႆ ပီႈဢိူၺ်း မဵဝ်းလဵၵ်ႉၸိူင်ႉၼႆ ႁဝ်းၶႃႈတႄႉ ဢမ်ႇထၢင်ႇလႆႈၵိၼ်ၵုင်ႇၵိၼ်မုၼ်ယဝ်ႉ ပီႈဢိူၺ်း။ ဢေႃႈလူး ၼွင်ႉယိင်းပီႈဢိူၺ်း ပီႈဝႃႈၼၼ် တႄႉမၢတ်ႈတၼ်းၸိူင်ႉႁိုဝ်လႃႇ ၼွင်ႉပီႈ။ မႆႉႁူလူင်တူၼ်ႈႁူဝ်ဝဵင်းလႄႈ ပီႈတေထၢမ်ၼွင်ႉလူးၵွၼ်ႇလႄႈ ပဵၼ်ပီႈၼွင်ႉမိူင်းလႂ် ႁႃမႃးဝႆႉၵၼ်ၼၼ်ႉၼႃႇၼၼ်ႉ ၽႂ်ၸွႆႈၵၼ်ႁႃမႃးပၵ်းဝႆႉ ၵႃႈသိုဝ်ႈလႃႇ ၵႃႈသိုဝ်ႈႁူဝ်ဝဵင်းလႃႇၼွင်ႉ။ မႆႉႁူလူင်ဢႄႈ မႆႉႁူလူင်တူၼ်ႈႁူဝ်ဝဵင်းဢႄႈ။ ဢၼ်ႁူဝ်မၼ်းပေႃးၵၼ်ငၢၼ်းငၢၼ်းၼႆႉ တိင်ႇမၼ်း တိင်ႇမၼ်းသမ်ႉပေႃးတၢၼ်းၼႃႇ ၵူႈတၵ်းၵူႈတီႈၼၼ်ႉၼႆႉ လွင်ႈတႄႉႁူ ႁူဝ်မၼ်းပေႃးၵၼ်ငၢၼ်းငၢၼ်းၼႆႉ တေပဵၼ်တီႈၵူၼ်းၼွၼ်း တေပဵၼ်ၵူၼ်းလိုဝ်ႈ တေပဵၼ်ၶျႃႉၶူဝ်း ပဵၼ်ၶျႃႉဝူဝ်းၶျႃႉမႃႉၼႆႉ ပဵၼ်ၽႂ်ႁၢပ်ႇတူဝ်မႃးလႃႇ ၼွင်ႉၽႂ်ႁၢပ်ႇတူဝ်မႃးပၵ်းၵၼ်ၼၼ်ႉလႃႇပီႈ။ ဢွၵ်ႇၵွႆးၶႃႈ ဢိူဝ်ႈ ပီႈ ဢွၵ်ႇၵွႆး ၸိုဝ်ႈတၢၼ်ႇႁိုဝ်လႃႇ ၸိုဝ်ႈတၢၼ်ႇလုၼ်ပူၵ်ႇၶႃႈ ၸိုဝ်ႈတၢၼ်ႇလွႆၶႃႈ ၸိုဝ်ႈတေလဵၵ်ႉၵႂႃႇၶႃႈၼေႃႈ။ ဢိူဝ်ႈ ၼႆႉၵေႃႈပဵၼ်ၼၼ် ဢိူဝ်ႈ ၼွင်ႉဢိူၺ်း ၼႆႉၵေႃႈပဵၼ်ၼၼ် ဢိူဝ်ႈ ပီႈ ၼႆႉၵေႃႈပဵၼ်ၸိုဝ်ႈဢိူဝ်ႈ လူးၼႆႉ။ ပွင်ႇယႂ်ႇမႃးလႄႈ ပိုင်ႈၵုင်ႇပိုင်ႈမုၼ် ၸိုဝ်ႈမႆႉ ၸိုဝ်ႈမႆႉႁုင်တူၼ်ႈႁူဝ်ဝဵင်း ဢိူဝ်ႈ ၼွင်ႉဢိူၺ်း ၼႆႉ ပွင်ႇလႆႈၽႄမႃး ပီႈဝႃႈ။ ပေႃးထၢၼ်ႇၼၼ်ႉ လူဝ်ႇၵူၼ်းၽဵဝ်ႈၶီၶႃႈ မဵဝ်းၼႆႉ ပေႃးၼၼ် ဢႃးလူဝ်း သမ်ႉဝႃႈၼႆလႃႇၼႆ သမ်ႉဝႃႈၼႆလႃႇၼႆ။ ယႃႇပေၵႆႉဝႃႈ ဢေႈ ၵႂၢမ်းလီၵႂၢမ်းဝၢၼ် ယႃႇလၢတ်ႈတေႃႇၵူၼ်းၽၢၼ်ၼႆ တူၵ်းငရၢႆးႁဝ်းဢိူဝ်ႈၼွင်ႉ တူၵ်းငရၢႆးႁဝ်းဢိူဝ်ႈပီႈ။ သူၵူၼ်းမၢၵ်ႈၵူၼ်းမီးၸိူင်ႉၼႆ မၼ်းၼိုင်ႈၵႂႃႇပဵၼ်ၵၼ်ၼႃႇၼႃႇဢိူဝ်ႈပီႈ။ မိူဝ်ႈလႂ်မၼ်းပဵၼ်ၵၼ် ၸွႆႈသွင်ၵၼ် မီးယၢင်ႇယေႃႇသူဢိူဝ်ႈ။ ၵမ်းပေႃးၽူဝ်သူသမ်ႉမႃးငွႆး တေႃႇသူလီမႃးၵွႆးသူၵေႃႈဢမ်ႇၸႂ်ႈ၊ ပေႃးၽူဝ်သူမႃးႁၼ်ႁဝ်းၵဝ်းၵၼ်ၼႆ မၼ်းၸႂ်ႈ မိူဝ်ႈလႂ်ပီႈ မိူဝ်ႈလႂ်ပီႈ။ မၼ်းတိုၼ်းဢွင်ႇယဝ်ႉ ပေႃးဢမ်ႇမီးဢသင်သေ သမ်ႉမႃးတူၵ်းထွင်ႇ ၸွႆႈႁႃတေႃႇမီးသင်ပၼ်ပိူၼ်ႈ မိူဝ်ႈလႂ်ၼၢင်းၵဝ် မိူဝ်ႈလႂ်ၶမ်းမီးၽူဝ် ဢိူဝ်ႈ ပီႈၵူဝ်မီးသဵၼ်ႈမီးၼႃ မိူဝ်ႈယႂ်ႇမႃးထၢမ် လဵင်ႉမိၼ်ၵႂၢႆးၶီႈႁဵတ်းၼႆ ယႃႇမႃးထၢမ်ၽဵဝ်ႈၶီႈႁဵတ်းၵမ်း။ သူၵူၼ်းမီးငိုၼ်းမီးၶမ်း မီးၸဝ်ႈမီးသႅင်ၼင် ယႃႇပၼ်ၵႂၢမ်းၼႅင် ပၼ်လုၵ်ႈၵတ်ႉတႃႇလႄႈ ယႃႇပေဝႃႈ ယႃႇဝႃႈ ဝီႈလူင်ၵႆႇ တူၵ်းငရၢႆးပီႈဢိူဝ်ႈၼႆ တူၵ်းငရၢႆးပီႈဢိူဝ်ႈၼႆ။ ယႃႇဝႃႈၶႃႈလူး ပေႃးပီႈဢမ်ႇမီးၸူႉ ပေႃးပီႈဢမ်ႇမီးၸူႉ ပေႃးပီႈလူဝ်ႇမီးတၢင်းငိုၼ်းတၢင်းယေးတႄႉ ပေႃးပီႈဢမ်ႇမီးလုၵ်ႈမီးမေးတႄႉ ႁဝ်းၶႃႈႁဵတ်းပဵၼ်လႆႈတႄႉၶႃႈဢေႃႈ။ ႁဝ်းၼႆႉၵေႃႈ လုၵ်ႈၽၢၼ်ပေႃႈၵေႃႈ ၼေႃႇၽၢၼ်မႄႈယူႇ ၵႄႈယေးၶဝ်ႈၵႂႃႇၶႃႈၼႃႇပီႈဢိူၺ်း။ ႁဵတ်းၵေႃႉၼူထဝ်ႈ ၵူႈဝၼ်းၵူႈၶိုၼ်းၶႃႈ။ ပေႃးလွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ၽၢၼ်ႇႁူႉၽႂ်ၵေႃႈ ၶႃႈယဝ်ႉပီႈဢိူၺ်း။ ၼွင်ႉၼိုင်ႈၶူဝ်း ၸိူဝ်းၼႆႉၵေႃႈ ၶေႃးယွၵ်ႇၶူဝ်းပွင်ႇ ၼိုင်ႈလႄႈၼိုင်ႈ သိၼ်ႈတူင်ႇၶွင်ၶွင်ၼႆႉၵေႃႈ ပိူၼ်ႈၼိုင်ႈပေႃးဢိမ်ႇ ပိူၼ်ႈၸင်ႇပၼ်ႁဝ်း ၶႃႈယဝ်ႉပီႈဢိူၺ်း။ ၵူၼ်းၵွပ်ႇၶီႈဝူဝ်း ထူဝ်းၶီႈမႃႉ ယႃႉၶီႈမူ ႁဵတ်းၵူႈမဵဝ်း ပေႃးပဵၼ်ၵူၼ်းလွႆးၶူဝ်း ပေႃးဢၼ်ၵႂႃႇပွႆးၼႆ ၵူၼ်းၼွၼ်းပႂ်ႉႁိူၼ်းပိူၼ်ႈၵေႃႈ ၼင်ႇပဵၼ်လုၵ်ႈၵဵပ်းသထေးၶႃႈဢေႃႈ။ ပေႃႈမႄႈတၢႆ တႄႇမိူဝ်ႈဢသၢၵ်ႈ 5 6 ပီယဝ်ႉ။ ၼွင်ႉယိင်းၵေႃႈ မွင်းႁႃတီႈလီ ဝႅၵ်ႇမႆႉႁႃတီႈ ဝႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈၼိုင်ႈ။ မိူဝ်ႈလဵဝ်ၼႆႉ ပေႃးပီႈဢမ်ႇႁၵ်ႉၼွင်ႉလႄႈ ၶႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ပေႃးသူၸဝ်ႈမီးမေးတႄႉ ဢမ်ႇထၢင်ႇလွတ်ႈၸႃႉလၢတ်ႈ ၸွတ်ႇလၢတ်ႈၸေးၶႃႈလႄႈ ၶႃႈၵူဝ်ၽေးဢဝ်ၶႃႈလႄႈၼေႃႈ။ ဢေႃႈ ၼွင်ႉယိင်းမီးၽူဝ်တႄႉၼႆ မီးၶႃႈ မီးၶႃႈ ပႆႇမီးၶႃႈၵေႃႈယဝ်ႉ ၽူဝ်တႄႉမီးယူႇယဝ်ႉ မီးတႄႉဢေႃႈ ၽူဝ်တႄႉတိုၼ်းမီးၶႃႈယဝ်ႉ။ ဢသၢၵ်ႈၼွင်ႉၵႃႈႁိုဝ် ၸွင်ႇႁႃလႆႈ 17 ဝႆႉၶႃႈလူးပီႈ။ ၶိူဝ်းၽူဝ်ၼွင်ႉယိင်း တမ်ႇႁူႉလႃႇ ၶိူဝ်းၸူႉလႄႈတႄႉ ယမ်ႉတွၼ်ႈမီးသေၽဝ်လႃႇ။ သင်ၸိူဝ်ႉမႃးၺႃးၵွၼ်ႇလဵင်ႉၵႆၵၼ်ၼႃႇ လႄႈၼႆႉ ယမ်ႉတွၼ်ႈလၢတ်ႈတေႃႇၵူၼ်းၸၢႆးပွၵ်ႈလႃႇႁဝ်းၼႆႉ။ ၸႂ်ႈဢိူဝ်ႈ ၵႃႈၼႆႉ မီးၽႂ်လူးၼေႃႈ မီးပီႈၵေႃႉလဵဝ်ၵွႆးလူးၼေႃႈ ၼေႃႈ ဝႃႈလၢတ်ႈတေႃႇပီႈၵွႆး။ ဢၢႆႈယုမ်ႇဝႃႈယုမ်ႇတႄႉ ဢိူဝ်ႈ ၼႃႈၼုမ်ႇတႃသႂ်ၼႆႉတႄႉ ဝႃႈမီးၸူႉၼႆႉတႄႉ မီးၸူႉၼႆႉတႄႉ မဵဝ်းၼႆႉတႄႉ မီးလၢတ်ႈ။ ၵူၺ်းၵႃႈ ဢၼ်ဝႃႈမီးၽူဝ်မီးၽူဝ်တႄႉ ၵေႃႈဢမ်ႇၸၢင်ႈဝႃႈလႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇႁၼ်ႁိူၼ်းၼွင်ႉ ၼွင်ႉၵေႃႈဢမ်ႇႁၼ်ႁိူၼ်းႁဝ်း။ တီႈယူႇတီႈသဝ်းၵိူဝ်းသၢင်ႇႁဝ်း ပီႈပဵၼ်ၵူၼ်းမၢၵ်ႈၵူၼ်းမီးဢႃႈ ပီႈႁဝ်းၼႆႉ ၵူၼ်းၽၢၼ်ၵူၼ်းၵွတ်ႇ ၽၢၵ်ႇၵွတ်ႇႁိူၼ်းၵႅပ်ႈဢၼ်ၵွႆး ၼၢင်းၶႂ်ႈႁူႉ။ ဢိူဝ်ႈ ပေႃးပိူၼ်ႈႁၼ်ႁိူၼ်းႁဝ်းလႆႈ ပိူၼ်ႈၸႂ်လူႉ ဢိူဝ်ႈ တႃႇပိူၼ်ႈၶႂ်ႈႁဵတ်းၸူႉႁဝ်းလႆႈ ပိူၼ်ႈပေႃးၵူဝ် တႃႇပိူၼ်ႈတေၶႂ်ႈႁဝ်းပီႈႁဵတ်းၽူဝ်လႆႈတႄႉ ပိူၼ်ႈၵူဝ်ၸပ်းၽၢၼ်ႁဝ်းႁိူၼ်းဢၼ်ၼႆႉၵေႃႈ ဝႃႈဝႆႉႁိူၼ်းတီႈႁၢမ်းႁဝ်းၸဝ်ႈ ဢမ်ႇပၢႆႈၵွႆး ၼၢင်းၶႂ်ႈႁူႉ ႁိူၼ်းႁဝ်းလႆႈၵႅပ်ႈ ဝႃႈၵႅပ်ႈ ဢိူဝ်ႈ။ မၼ်းၵေႃႈယၢမ်ႈလႅပ်ႈသူယူႇ မၼ်းလႅပ်ႈသူသဝ်း ၵူၼ်းၼႆႉၵူၼ်းလႂ်ၵူၼ်းႁၢင်ႈလီ သူလႆႈသူလုၵ်ႈသထေးႁေ သထေးၵေႃႈ လုၵ်ႈၵဵပ်းဝႆႉၶႃႈလူးပီႈဢိူၺ်း လုၵ်ႈၵဵပ်းဝႆႉၼႃႇ တူဝ်တႄႉလႆႈၵိၼ်ၶဝ်ႈဝႆႉၶႃႈၼၢင်းပီႈဢိူၺ်း။ ၽၵ်းၵေႃႈ ပွင်ဝၢၼ် ပိူၼ်ႈၼၢင်းၵိၼ်သဵင်ႈၶႃႈလႃႈ။ ႁဝ်းၶႃႈၼႆႉတႄႉ ၵၢၼ်ဢီႈသင် ၵူႈမဵဝ်းလႆႈႁဵတ်းလႆႈႁႆႈၶႃႈယဝ်ႉ။ ၼိူဝ်ႉၵႆႇၵေႃႈ လႆႈၵိၼ်လူပ်ႇ လႆႈၸုၵ်းၵိၼ်ၼမ်ႉဝႆႉၶႃႈၼၢင်းပီႈဢိူၺ်း။ ၶဝ်ၶႂ်ႈႁူၵ်းၽၢၼ်တႄႉဢေႃႈ။ ပေႃးပီႈဢိူၺ်း ၶဝ်ဢမ်ႇႁၵ်ႉၵေႃႈ ဢမ်ႇၸၢင်ႈဝႃႈၶႃႈၼၼ်ႉၼေႃႈ။ ႁၵ်ႉတႄႉႁၵ်ႉ ဢိူဝ်ႈ ႁၵ်ႉသမ်ႉပေႃးဢမ်ႇၸၢင်ႈဝႃႈဢႃႈ ႁၵ်ႉသမ်ႉပေႃးဢမ်ႇၸၢင်ႈၶႆႈဢႃႈ ၶႂ်ႈလႆႈဝႃႈၶႂ်ႈလႆႈ သမ်ႉပေႃးဢမ်ႇၸၢင်ႈလၢတ်ႈၶိူင်ႈဢႃႈ။ မိူဝ်ႈဝႃးဝၢႆးၼွင်ႉယိင်းမိူဝ်းၼႆႉတႄႉ ၸႂ်ဢူၼ်ႈၼႃႇ သမ်ႉပေႃးတၼ်းယုင်ႈၵူၺ်းဢႃႈ။ ပီႈသူၼႆႉ ဢမ်ႇၸၢင်ႈႁဵတ်းႁိုဝ်လႃးလႃး တေဢဝ်မိူဝ်းၶိုၼ်ႈၶူၺ် သမ်ႉၵူဝ်ပိူၼ်ႈမီးၽူဝ်ထႅင်ႈႁႂ်ႈၼႆၼႆႉ ဝႃႈၼႆတႄႉ။ ၵူၺ်းၵႃႈ ပီႈတဵၵ်းၶႂ်ႈႁႆႈဝႃႈ ၶႂ်ႈႁႆႈ ၼမ်ႉတႃႁႅင်ႈၼႆႉ မၼ်းဢွၵ်ႇဝႆႉ ဢမ်ႇၸၢင်ႈႁဵတ်းႁိုဝ်။ ဢၢႆႈၵျွင်းဢႃႈ ၸဝ်ႈၽၵ်းၼွၵ်ႈလႆႈ မူၵ်ႇလႃႇတၼ်ႇၼႆႉဝႆႉ ၵူၼ်းတႃႇႁၢႆႉဢႃႈ ဝႃႈလႃႈၵေႃႈ သူၸၢင်ႈၵဝ်းပိူၼ်ႈႁဵတ်းၼႆႁႃႉတေႃႈ။ ဝႃႈၶႃႈလူင် ၵႃႈပူၼ်ႉပိူၼ်ႈ ၵႃႈပူၼ်ႉၵွၼ်ႇၶိုၼ်း ပႃႈလင်မႃး ၼွင်ႉယိင်း သူင်သႂ်ႇၽေသွၵ်ႈၽေ ဢမ်ႇသူင်ၽႂ်သေပွၵ်ႈသေၽဝ်ႇ ၽူဝ်ၵဝ်ႇၵေႃႈမီး ၽူဝ်မႂ်ႇၵေႃႈမီး ၵူၺ်းၵႃႈ ပေႃးဢဝ်ပီႈႁဵတ်းတႄႉ မီးၽူဝ်ၶႃႈယဝ်ႉ ဝႃႈတႄႉၼႆႉ ဝႃႈတႄႉဢေႃႈ တႄႉတႄႉႁႃႉ တႄႉၶႃႈယဝ်ႉ ပႅတ်ႈယူႇ ပႅတ်ႈၶႃႈ ပေႃးသူပႅတ်ႈ ႁဝ်းသူပဵၼ်ႁၢင်ႈ ပေႃးၶႃႈၼွင်ႉယိင်းပႅတ်ႈ တၢႆပဵၼ်ၶႅၵ်ႇဢႅတ်ႉၼႂ်းလိၼ် ငူးၵိၼ်ၵူႈၸၢတ်ႈၵူႈၸၢတ်ႈၶႃႈလႃႈ ပေႃးလႃႈလီလႃႈတႄႉပဵၼ်ၼႆဢေႃႈ ယႃႇဝႃႈၼၼ် ဝႃႈၼၼ် ၶမ်ႈၸူဝ်ႈ မိူဝ်းထၢမ်သူဝႃႈၼၼ် မိူဝ်းၶႃႈလႄႈ မိူဝ်းၶႃႈလႄႈ ႁဝ်းၶႃႈတႄႉ ၸူမ်းပူၼ်ႉသူၸၢတ်ႈ ပီႈပႆႇလၢတ်ႈႁဝ်းၶႃႈ ၵေႃႈၶႂ်ႈၸႂ်ႉမိူဝ်းထၢမ်ၵမ်းလဵဝ်ၶႃႈယဝ်ႉ။ ဢေႃႈ မိူဝ်းလႄႈပီႈ မိူဝ်းလႄႈပီႈ ႁဝ်းၵေႃႈတေၸဵဝ်းမိူဝ်းၶမ်ႈၼႆႉ ဝႃႈၼၼ် ပေႃးမိူဝ်းၶမ်ႈဢႃႈ ဝႃႈၼၼ်ၼၢင်းဢေႃႈ မိူဝ်းထၢမ်ႁဝ်းတႄႉတႄႉၼႃႇ ဢၼ်သူတႄႉ ဢမ်ႇထၢမ်ၵေႃႈလႆႈယူႇ မိူဝ်းထၢမ်သထေးၵေႃႈလႆႈယူႇ။ ဢေႃႈ ၸႂ်ႈၶႃႈယဝ်ႉ ပေႃးမိူဝ်းထၢမ်သူ တီႈႁဝ်းထၢမ်ၵၼ်ၼႆယဝ်ႉလူး ပႆႇလူဝ်ႇမိူဝ်းထၢမ်ပေႃႈမႄႈသထေးသူဝႆႉၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ ႁဝ်းၵေႃႈဝႃႈၼၼ် ဢၼ်သူတီႈႁဝ်းထၢမ်ဢေႃႈလူး ၶွင်သူသမ်ႉဝႃႈ ၶမ်ႈၸူဝ်ႈမိူဝ်းထၢမ်ႁဝ်းၼႆ ႁဝ်းဢမ်ႇၸၢင်ႈထၢမ်ထႅင်ႈဢေႃႈလူး သူထၢမ်တီႈပေႃႈမႄႈသထေး ၵဵပ်းဝႆႉငၢႆႈၼမ်ၸႃႉ။ ၸႂ်ႈၶႃႈယဝ်ႉ မိူဝ်းထၢမ်တီႈပေႃႈမႄႈသထေးၶႃႈလႃႈၼေႃႈ။ မႃးယဝ်ႉ ဢီႈၵေႃႈမႃးၵၼ်လႄႈ ၽၵ်းၵီႈၼၢင်းၵေႃႈမီးယွတ်ႈ လႆႈသၢဝ်းလၢႆပဝ်ႇၶိုၼ်ႈမႃးၵေႃႈယဝ်ႉ။ ၵမ်းၼႆႉ ၸႂ်ယႃႇဢိုၵ်း ၼိုၵ်ႉမၼ်းၸႂ်ပၵ်းဢဝ်လႄႈ ၵမ်းၼႆႉ မွင်းၵၢင်ဝၼ်းတူၵ်းၵေႃႈယဝ်ႉ ၶီႈတႅင်သွင်ႁူဝ် ပႂ်ႉထွမ်ႇၵေႃႈယဝ်ႉလႄႈ ၵမ်းၼႆႉ တေမီးၵေႃႉၼွၼ်းၵွမ်ႇပွင်သွင်ဢဝ်ဢိူဝ်ႈ ၵမ်းၼႆႉ လူဝ်ႇဝႃႈသင် ဢလူဝ်း ဢူၺ်း ၵူၼ်းဢႅမ်ႇယိင်းၶိင်းၵူၼ်းၸၢႆးၼႆႉၵွင် ပိူၼ်ႈတေမႃးထၢမ် ပိူၼ်ႈတေမႃးထၢမ် ႁွင်ႉၸႂ်လူႉလီ လူႉလီဝႆႉယဝ်ႉလႄႈ။ ဢလူဝ်း ၸူမ်းၵေႃႈမီး ၶီၵေႃႈပႃးဝႆႉဢေႃႈ လၢတ်ႈၵၼ်ယဝ်ႉလူး ၸႂ်လႆႈယႂ်ႇၼႆဢႃႈ။ ဢၢႆႈတုၵ်ႉၵတႃႇၵေႃႈ မိူဝ်းၵိၼ်ၶဝ်ႈတဵမ်ၸဝ်ႉၵဝ်ႇ မိူဝ်းဢွမ်ႇၽႆးၼိူဝ်ႁိူၼ်းပူႇၵႄႇဢေႃႈ ၵမ်းၼႆႉ မၼ်းၵေႃႈဝၢတ်ႈဢဝ်မိူဝ်းၼိူဝ်ႁိူၼ်းပူႇၵႄႇ တီႈၸဝ်ႈပူႇၵႄႇမိူဝ်းထၢမ်ဢႃႈ။ မၼ်းမိူဝ်းဢွမ်ႇၽႆး ဢဝ်တၢင်းသၢၵ်ႈတၢင်းၶျႃးတၢင်းၼႃးဝႆႉ မၼ်းၵေႃႈဢမ်ႇတွၼ်ႈႁဵတ်းႁႂ်ႈပွၵ်ႈ။ မိုဝ်းမၼ်းၼႆႉ မီးသွင်ၶွၼ် ပေႃးၶွၼ်ၼႆႉ ဢဝ်တၢင်းဢူင်ႈႁၢင်ႈ ၶွၼ်သမ်ႉဢဝ်တၢင်းလင်မၼ်းႁၢင်ႈ ပေႃးဢဝ်တၢင်းလင်ႁၢင်ႈ သမ်ႉဢဝ်တၢင်းဢူင်ႈႁၢင်ႈ ပေႃးၼၼ် ယၢႆးၵဝ်ယၢႆးၶႃ ယၢႆးႁူယၢႆးတႃ ၶိင်းၵႄႇတူၺ်း ဢမ်ႇယိူၼ်ႉလႆႈ ၼိုင်ႈၶိင်းၵႄႇတူၺ်း မၼ်းၶႅၼ်းႁဵတ်း ၶိင်းၵႄႇထၢမ်မႃးမႂ်ႇ မႂ်ႇႁႅင်းဢၼ်ၼႆႉ မႂ်ႇႁႅင်းၸိူင်ႉၼၼ်ၼႃႇ။ ဢေႃႈ ႁႅင်းၶႃႈ။ မႂ်ႇႁႅင်း။ ဢေႃႈ ဢၼ်ၼမ်ၶျၢမ်းသႃႇၶႃႈ ဢမ်ႇၶႂ်ႈဝႃႈၶႃႈ ပေႃႈလူင်ဢိူၺ်း။ ဢၼ်ၼမ်ၶျၢမ်းသႃႇႁႅင်းဢႃႈ မႂ်းပႆႇႁႅင်းဢႃႈ။ ၵမ်းယၢႆးၵဝ်ယၢႆးၶႃ ၵမ်းယၵ်ႉၼႃႈယၵ်ႉတႃ ၵမ်းဢဝ်တၢင်းဢူင်ႈႁၢင်ႈ ၵမ်းဢဝ်တၢင်းလင်ႁၢင်ႈ ၵမ်းသႃႇလၢင်းၸႂ်ၵေႃႈ ထၢမ်မႂ်းဢိူဝ်ႈမေႃႈ မႂ်းပႆႇႁႅင်းဢႃႈ။ ဢေႃႈ ဢၼ်ၼမ်ၶျၢမ်းသႃႇၶႃႈ ၼႃႇလႄႈ ဢၼ်ၼႆႉႁႅင်းဢႃႈ။ တိၼ်မႂ်းၶတ်းမႂ်း ဢမ်ႇႁတ်းဢႃႈ ၸူးပိူၼ်ႈ မႂ်းၶႂ်ႈၸူးၵဝ်ၼႆႁႃႉတေႃႈ။ တိၼ်ၵေႃႈဢမ်ႇၶတ်းၶႃႈ မိုဝ်းၵေႃႈဢမ်ႇၶတ်းၶႃႈ။ ဢီႈသင်လႃႇ ဢၼ်ၶတ်း ၵႃႈလႂ်မႂ်းၶတ်းဢႃႈ။ ဢဵၼ်ၵုမ်ႇဢဵၼ်ၶႃမႂ်းႁႃႉ။ ၵႃႈၼၼ်ႉၵေႃႈဢမ်ႇၸႂ်ႈၶႃႈ။ ဢၼ်ၶတ်းၼၼ်ႉၵႃႈလႂ်လႃႇ။ ၸႂ်ၶႃႈၶတ်းၶႃႈဢေႃႈ။ ဢလူဝ်း ၸႂ်ၶတ်းတႄႉ လီႁိုဝ် မိပ်ႇၵႃႈလႂ်မႂ်းၼႃႇ။ ၼႆႉၼႆႉ ႁိူဝ်ႉ ယၢင်ႇဢႃႈသူ။ လုၵ်ႈလဵင်ႉႁဝ်းၼႆႉ ၸႂ်မၼ်းၶတ်းဝႃႈမႂ်း။ မႂ်းၵႂႃႇၸူး မႂ်းၵႂႃႇႁွင်ႉမေႃမိပ်ႇမႃး မိပ်ႇပၼ်ႁႂ်ႈလူး။ မေႃမိပ်ႇၸႂ်ၶတ်းတေႃႇမေးၼႂ်းဝၢၼ်ႈႁဝ်းၼႆႉဢႃႈ။ ႁႃႉ ဢမ်ႇတၼ်းဝူၺ်ႇပွၵ်ႈ သိင်ႇလွႆဢိူဝ်ႈ။ မေႃမိပ်ႇၸႂ်ၶတ်းမႃးၵေႃႈ ယိၼ်းၽႂ်ဝႆႉပွၵ်ႈ။ ၵဝ်ၵေႃႈဢမ်ႇတွၼ်ႈပဵၼ်ၼႆ ပွၵ်ႈတႄႉ ၸႂ်ၶတ်းၼႆႉ။ ၵဝ်ၼႆႉ ၸၢင်ႈဢဝ်ႁူဝ်တေႃႇတိၼ်ၼႆႉ ၶတ်းၵူႈတီႈမႃး။ မၢင်ပွၵ်ႈ ၵွင်ႈၵေႃႈၶတ်း၊ မၢင်ပွၵ်ႈ ဢႅင်ႈၶတ်း၊ မၢင်ပွၵ်ႈ ဢဝ်ပီႇၵႆႇသၼ်လင် ပေႃးၶတ်းသေၵူႈတီႈ။ ၸႂ်ၵဝ်ၼႆႉ ယင်းၶတ်းဢႃႈၼႆႉဢႃႈ။ မႂ်းသမ်ႉဝႃႈ ၸႂ်ၶတ်းၼႆႉ။ ပႃးလူၺ်ႈ မႂ်းလူမ်ႉတီႈမိူဝ်ႈမႂ်းလဵင်ႉယူႇ၊ ယူႇမႂ်းဢူၵ်းမႂ်းသွင်ႇႁႂ်ႈလီၼႆ ၸဵပ်းလႄႈ မၼ်းၶတ်းတီႈမိူဝ်ႈၼၼ်ႉယူႇ။ ဢေႃႈ ၼၼ်ႉတႄႉ မၼ်းႁၢႆဢေႃႈၶႃႈ။ မၼ်းႁႃၶတ်းဝႆႉၶႃႈၼႆႉ။ ၶတ်းဢိူဝ်ႈ၊ ၶတ်းလႆႈလၢႆဝၼ်းၼႃႇ။ လႆႈ 2 ဝၼ်းဢေႃႈ။ ၶတ်းပဵၼ်ႁိုဝ်ဝႆႉဢႃႈ။ ၶတ်းမိူဝ်ႈဝႃးမႃးမိူဝ်ႈၼႆႉၶႃႈ၊ ၶတ်းၼႃႇၶႃႈ။ ၶတ်းၸိူင်ႉႁိုဝ်ဝႆႉ။ ၶတ်းသၢႆႉႁႃႉ၊ ၶတ်းတၢင်းသၢႆႉႁႃႉ၊ ၶတ်းတၢင်းၶႂႃႁႃႉ။ ဢေႃႈ တၢင်းသၢႆႉၵေႃႈၶတ်း တၢင်းၶႂႃၵေႃႈၶတ်းၶႃႈ၊ ၶတ်းသၢႆႉၶတ်းၶႂႃၶႃႈ၊ ၶတ်းမၢၵ်ႇတႃၵႆႉလၢၵ်ႈၸိူၵ်ႈၶႆႈၶႃႈ။ ၼႆႉၼႆႉ ဢီႈႁၢင်ႈ လုၵ်ႈလဵင်ႉႁႃႉၼႆႉ ၸႂ်မၼ်းၶတ်းၼႆႉ ၶတ်းသၢႆႉၶတ်းၶႂႃဝႃႈ ၶတ်းမၢၵ်ႇတႃၵႆႉလၢၵ်ႈၸိူၵ်ႈ ပဵၼ်ဢီႈႁၢင်ႈသူ။ ႁႆႈ သူၵေႃႈလၢႆးပဵၼ်ၵူၼ်းၸၢႆး ပေႃးထဝ်ႈဢႃႈ၊ သူၵိၼ်ၶဝ်ႈယႅမ်ႉမေႃဝူၼ်ႉၸွမ်း မၼ်းမီးၸူႉယဝ်ႉ၊ မၼ်းမီးၸူႉ ၸိူင်ႉၼၼ်ၶဝ်ထၢင်ႇ။ မႂ်းမီးၸူႉဢႃႈ။ ဢေႃႈ မီးၵေႃႈဝႃႈ မီးၵေႃႈဝႃႈၶႃႈဢေႃႈ။ ၵေႃႉလႂ်ဢႃႈ။ ဢေႃႈ ၵေႃႉၼႃႇ ၽၵ်းၵိၼ်းၼႃး မိူဝ်ႈဝၼ်းၶႃႈဢဝ်မႃးၵိၼ်ၶႃႈဢေႃႈ။ ဢီႈသင်ဢႃႈ။ ၼၢင်းသတိ သမႃႇထိ ဝီႇရိယ ၶဝ်ဝႃႈ ၸိုဝ်ႈမၼ်း။ ယူႇဝၢၼ်ႈလႂ်ၼၼ်ႉ။ ယူႇႁိူၼ်းတၢင်းတူၵ်း ပဵၼ်လုၵ်ႈၵျိူဝ်းသထေး ၶဝ်ဝႃႈ။ ၼႆႉၼႆႉ တေႃႇသူႁၼ်ၼႃႇ ဢိၼ်ႇမၼ်းဝႃႈၼႆဢႃႈ။ ဢီႈလႃႇဢိူၺ်း။ ၼၢင်းသတိ သမႃႇထိ ဝီႇရိယ ၼၢင်းတုၵ်ႉၵတႃႇ လုၵ်ႈၵျိူဝ်းသထေး တၢင်းတူၵ်းဝႃႈ ပဵၼ်ႁိုဝ်ဝႆႉ တေႃႇသူႁၼ်ၼႃႇ။ ဢေႃႈ ဢီႈၼၼ်ႉႁႃႉ။ ပေႃးပဵၼ်ဢီႈၼၼ်ႉတႄႉ ၶဝ်ႈၵႄႈဢွၵ်ႇၽုင်ပိူၼ်ႈၵေႃႈလႆႈ ၶဝ်ႈၵၢတ်ႇဢွၵ်ႇၵၢတ်ႇၵေႃႈလႆႈ။ ဢီႈၼၼ်ႉတႄႉ သိုဝ်ႉငၢႆႈၶၢႆမေႃ သူၶႂ်ႈႁူႉ။ တၢင်းလၢတ်ႈၵေႃႈ ဢူၼ်ႈဢူၼ်ႈယွမ်းယွမ်း ၵႃႈၵေႃႈ ၵွမ်ႈၵွမ်ႈၵူမ်ႈၵူမ်ႈ ပၢၵ်ႇၼႃႈၵူၼ်းထဝ်ႈၵူၼ်းၵႄႇ မူႇယူႇသီႇယူႇမၢတ်ႈ လေႃႇၵဝၢတ်ႈ လေႃးၵဝၢတ်ႈ မေႃဝႃႈမေႃ။ ပေႃးဝႃႈမၼ်းၵႂႃႇၸၢင်ႈလႆႈ ဢီႈၼၼ်ႉဝႃႈၼႆတႄႉ ဢလူဝ်း ၸဝ်ႈဢိူၺ်းၸဝ်ႈ မၼ်းၸၢင်ႈဝႃႈမၼ်းယဝ်ႉ သူၶႂ်ႈႁူႉ ပဵၼ်ၼႃႈႁိူၼ်းတႃယေးတႄႉ။ ဢီႈၼၼ်ႉပဵၼ်သၢဝ်ဢသၢၵ်ႈ 17။ ၶိုဝ်းဝႃႈႁင်းၵၼ်ၼႃႇ ၶိုဝ်းလၢတ်ႈၵၼ်ၼႆႉ။ မၼ်းဝႃႈ ၶႃႈတႄႉ ပေႃးသူႁၵ်ႉၶဝ် ပီႈသၢင်ႇဢိူၺ်း ဝႃႈၼႆၶႃႈၼႃႇ။ မၼ်းဝႃႈ ႁိူဝ်ႈ ပေႃႈလုင်းၵႄႇသူ မိူဝ်းထၢမ် ပေႃႈမႄႈသထေး ဢဝ်ႁဝ်းပၼ်သူလႃႈ ဝႃႈၼႆၶႃႈဝႃႈ။ ၶိုဝ်းမိူဝ်းထၢမ်တႄႉ ဝႃႈၵေႃႈႁႃႉ။ ဝႃႈၶႃႈ။ သူမိူဝ်းထၢမ်ႁဝ်းလႄႈၵေႃႈ မၼ်းဝႃႈၵေႃႈ မၼ်းဝႃႈ ႁိူဝ်ႈ ပေႃႈမႄႈႁဝ်း သတ်းဢႃႈ ပေႃႈမႄႈလုင်းၵႄႇႁဝ်း မိူဝ်းထၢမ်ပၼ်ၼႆ ၶႃႈၸႂ်ၶတ်းၼႆၵေႃႈ ပိူဝ်ႈဝႃႈၼႃႇ ႁိူဝ်ႈ လုင်းႁဝ်းတေၶတ်းၸႂ် ၶဝ်ဝႃႈၼႆၶႃႈၵႂႃႇ။ ဢေႃႈ ႁိူဝ်ႈ ၵဝ်ၶတ်းၸႂ်မိူဝ်းထၢမ်ၼႆႁႃႉ။ ဢေႃႈ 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 ဢေႃႈ။ ဢၼ်မႂ်းၸႂ်ၶတ်းၼႆႉ။ ဢေႃႈ ဢေႃႈ။ ၼႆႉ ၼႆႉ။ ဢီႈသင်။ ၵဝ်ႁူႉယဝ်ႉမႂ်း မၼ်းၸႂ်ၶတ်းဝႃႈ ႁိူဝ်ႈ ၵဝ်ၵေႃႈၶတ်းၸႂ်ဝႃႈ သူၶႂ်ႈႁူႉ ႁိူဝ်ႈ ၵဝ်မိူဝ်းထၢမ်မၼ်း မၼ်းဝႃႈ ဢီႈမၼ်းဝႃႈၼႆ တွင်ႈတေမိူဝ်းထၢမ်မႃးသူဝႃႈ။ မိူဝ်းထၢမ်လႄႈ မိူဝ်းထၢမ်လႄႈ မိူဝ်းထၢမ်လႄႈ။ တွင်ႈတေလႆႈႁႃႉဢေႈ။ ပႆႇလႆႈႁူႉ ပႆႇထၢမ်လႄႈ မႃးထၢမ်ႁဝ်းလႃႈ။ ၵဝ်ၵေႃႈဢမ်ႇလႆႈဢေႈၼႆႉ ၵဝ်ၵေႃႈဢမ်ႇလႆႈ။ သူတေလႆႈ ၶိင်းလွႆ သူတီႈႁဝ်းမီးယူႇႁိုဝ်။ ပေႃးဢမ်ႇတၢႆ သူတေလႆႈႁႃႉ။ ၵူဝ်လုၵ်ႈလဵင်ႉႁႃႉ ဢမ်ႇလႆႈ။ ၼၼ်ႉတႄႉ ဢမ်ႇၸၢင်ႈဝႃႈၼႃႇ မီးတီႈပိူၼ်ႈပၼ်ပၼ် သူၵေႃႈ။ ၵမ်းၶႂ်ႈႁႃႉလႄႈမႃး။ ၵမ်းတွၼ်ႈယဵၼ်ၼႃႇ ၵႂႃႇတိုၵ်းသိုၵ်းပၢႆလႄႈ ပေႃးမီးၼွၼ်ဝႃႈ ထၢမ်ၼမ်ႉယၢတ်ႇပၼ်ဢွၼ်ပၼ် လုၵ်ႈလဵင်ႉႁႃႉ ၵေႃႈဢမ်ႇႁတ်းၵေႃႈ ၼိုင်ႈသိၼ်ယဝ်ႉ။ ယႃႇဝႃႈၼႆဢေႈ ၵမ်းႁႆႈ ၵေႃႈဢမ်ႇၶႂ်ႈယိၼ်းမႃး။ ၵဝ်တေၵႂႃႇလႄႈ ၵဝ်တေၵႂႃႇလႄႈ ယႂ်ႇပၼ်ၵေႃႈ ၼိုင်ႈသိၼ် ၵဝ်တေမတ်ႉ ၵူၼ်းထၢမ်မီးသႂ်ႇထွင်ႇ မၼ်းၵေႃႈ ၵဝ်တေၵႂႃႇတူၺ်းၵႂႃႇ။ သိင်ႇၵေႃႈ ဢမ်ႇပႃးသင် ပႃးမေႃယၢင်ႈငုၵ်းလူင် ႁႂ်ႈလုၵ်ႉတူၺ်း လူင်းၵႂႃႇၵွႆးၵမ်းၼႆႉ ပတ်ႉၶိုၼ်းႁႂ်ႈၶီႈသထေးၶဝ်မိူဝ်းဢွင်ႇ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ဢေႃႈ ပီႈလွႆ ၶဝ်ႈမႃးလႄႈ ၶဝ်ႈလႄႈ ပီႈလွႆ ၶဝ်ႈမႃးလႄႈ ပီႈလွႆ ၶဝ်ႈမႃးလႄႈ။ ဢမ်ႇၸႂ်ႈပီႈလွႆ ၵႄႇႁူဝ်ဝၢၼ်ႈၼၼ်ႉၵႂႃႇၶႃႈၼႆႉ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ဢေႃႈ ႁွင်ႉၵေႃႈၶဝ်ႈႁႂ်ႈယဝ်ႉ ႁွင်ႉၵေႃႈၶဝ်ႈႁႂ်ႈယဝ်ႉ။ ဢေႃႈ ၶဝ်ႈမႃးၶႃႈလႄႈ ၶဝ်ႈမႃး မႃးၸမ်ၸမ်ၶႃႈလႄႈ။ ဢေႃႈ ၶႂ်ႈယူႇၸမ်ၼႃႇၶႃႈ ၶမ်ႈၼႆႉတႄႉ။ လူင်ၼႆႉမႃးၶႃႈလႃႈ ၶမ်ႈၼႆႉ။ လူႇၵူႈမဵဝ်းၶႃႈယဝ်ႉ။ ပေႃးပၼ်လၢႆ ပေႃးလႆႈၶၢႆတႄႉ မႅၼ်ႈသိုဝ်ႉၶႃႈလႄႈၼေႃႈ။ လူႇမႃႉၶႃႈ လူႇဝူဝ်းၶႃႈ လူႇၵႂၢႆးၶႃႈ လူႇၵိူဝ်သၢႆးၶႃႈ ပၼ်ဢဝ်ၶဝ်ႈသၢၼ်ၶႃႈ လူႇၼမ်ႉထၢၼ်ၶႃႈ မၢၵ်ႇမူႉသႃႇၸေး ယူႇလႆႈယၢင်ႇသေၶႃႈ လူႇငွႆး လူႇပဵတ်ႈၶႃႈ လူႇႁၢင်ႈၶႃႈ လူႇၽႂ်းဢီႇမဵတ်ႈ လူႇၸေႃႉၶႃႈ ၼၼ်ႉၵေႃႈ လူႇႁၢင်ႈၶႃႈ။ လူႇၵူႈမဵဝ်းၶႃႈယဝ်ႉ။ ၶိူင်ႈၶူဝ်းၸိူဝ်းၼၼ်ႉတႄႉ ပေႃးဝႃႈပၼ်လၢႆတႄႉ ပေႃးၶၢႆၶႃႈ မီးပႅတ်ႈ။ ၵိၼ်ၽၢင်မႃးၶႃႈ ၶမ်ႈၼႆႉ ဢဝ်ၶဝ် ဢဝ်လွႆ ဢဝ်ၶဝ် ဢဝ်လွႆၸေႇၶဝ်။ ဢေႃႈ ၶမ်ႈၼႆႉႁႃႉ ၶႃႈၵိၼ်မႃးၼႆႉ ၽၵ်းငႄႈႁႃႉၼႆႉ။ ၽၵ်းႁႃႉၵေႃႈ။ ၽၵ်းငႄႈႁႃႉ။ ၽၵ်းဢမ်ႇငႄႈႁႃႉၼႆ။ ဢေႃႈ။ ၽၵ်းႁၢင်ႈၵေႃႈ သိုဝ်ႉလွႆ ၽၵ်းႁၢင်ႈၵေႃႈ ဢၼ်ပီႈလွႆၵႄႇၵိၼ်မႃးၼၼ်ႉၼႃႇ ၽၵ်းႁၢင်ႈၵေႃႈသူ။ ၽၵ်းဢမ်ႇငႄႈဝႃႈ သူၶႂ်ႈႁူႉ။ ၽၵ်းဢမ်ႇငႄႈ ပဵၼ်ၽၵ်းႁၢင်ႈသူဝႃႈ။ ၵဝ်ႁူႉ ၵဝ်ၵေႃႈဢမ်ႇႁူႉ ၵဝ်ဢီႈသင်ႁူႉ။ သူထၢမ်တူၺ်းလူး သူထၢမ်တူၺ်းလူး။ ၽၵ်းဢမ်ႇငႄႈၼႆႉ ဢမ်ႇတွၼ်ႈႁူႉပွၵ်ႈ။ သူထၢမ်တူၺ်းလူး ဢမ်ႇတွၼ်ႈႁၼ်ၼႆပွၵ်ႈ ၽၵ်းဢမ်ႇငႄႈၼႆႉ ႁၢင်ႈဢေႈ။ ၼၢႆးလွႆ သထေးၶဝ်ဝႃႈ ၶႂ်ႈႁူႉၽၵ်းဢမ်ႇငႄႈၶဝ်ဝႃႈ။ လၢတ်ႈလီလၢတ်ႈလႆႈၶႃႈလူး ၽၵ်းဢမ်ႇငႄႈၼႆႉ မၼ်းယၢပ်ႇဝႆႉ ပေႃးဢမ်ႇလႆႈၵႃႈလႆႈႁူဝ်တႄႉ ဢမ်ႇၶႂ်ႈလၢတ်ႈၶႃႈ။ ၼၢႆးလွႆဢိူၺ်း ၽၵ်းဢမ်ႇငႄႈၼႆႉ ပေႃးဢမ်ႇလႆႈၵႃႈ ဢမ်ႇၶႂ်ႈလၢတ်ႈဝႃႈ။ ပၼ်ဢိူဝ်ႈ ပၼ်ဢိူဝ်ႈ သူၵေႃႈ ၶႂ်ႈလႆႈၶမ်းပၼ် 8 ထၼ်ၵႃႈ၊ ၶႂ်ႈလႆႈငိုၼ်းၵေႃႈ ပၼ်ၸွႆႉၼိုင်ႈလႄႈ၊ ပေႃးဝႃႈၶႂ်ႈလႆႈဝူဝ်းၵေႃႈ ပၼ်ႁႂ်ႈတူဝ်လႄႈ၊ ပေႃးဝႃႈၶႂ်ႈလႆႈၵႂၢႆးၵေႃႈ ပၼ်ႁႂ်ႈတူဝ်လႄႈ၊ ပေႃးဝႃႈၶႂ်ႈလႆႈၸၢင်ႉၵေႃႈ ပၼ်ႁႂ်ႈတူဝ်လႄႈ၊ ပေႃးဝႃႈၶႂ်ႈလႆႈမႃႉၵေႃႈ ပၼ်ႁႂ်ႈတူဝ်လႄႈ။ ၽၵ်းဢမ်ႇငႄႈ ႁဵတ်းႁူဝ်ၼႆ ဝႃႈႁိုဝ် ပဵၼ်ၽၵ်းဢီႈသင်ဢႃႈ။ ႁဝ်းၵူၼ်းမီးလူင် ပၼ်လႆႈဢိူဝ်ႈ။ ၼၢႆးသထေး ပၼ်လႆႈၶႃႈဝႃႈ ဢဝ်လွႆ ၵူၺ်းၵႃႈ မဵဝ်းလဵဝ်မဵဝ်းၼၼ်ႉ ဢၢႆႈၶႃႈလႆႈၼေႃႈ ပၼ်တင်းသဵင်ႈႁဝ်းၶႃႈဝႃႈ။ ၶႂ်ႈလႆႈၶမ်းပၼ် 8 ထၼ်ဝႃႈ၊ ၶႂ်ႈလႆႈငိုၼ်းပၼ်ၸွႆႉဝႃႈ၊ ၶႂ်ႈလႆႈမႃႉပၼ်တူဝ် ၶႂ်ႈလႆႈဝူဝ်းပၼ်တၢင်ႇၶႃႈဝႃႈ။ မိူဝ်ႈလဵဝ်ၼႆႉတႄႉ ဢဝ်ထႃႈ ဢထၢင်ႇ လုင်းလွႆႁဝ်းလၢတ်ႈပၼ်ၶႃႈ။ ၼၢႆးသထေး ၶႂ်ႈႁူႉၼႃႇတႄႉ ၶႂ်ႈဢဝ်ၽၵ်းၼႆႉ ၶႃႈၵေႃႈၶႂ်ႈႁူႉၶႃႈလႆႈ။ ၵေႃႈၶႃႈၶႂ်ႈႁူႉ ၶႂ်ႈယိူၼ်ႉလႆႈ မၼ်းမိူၼ်ၸိူင်ႉၼႆယိင်းၶႃႈ။ ယိင်း ပေႃးၶဝ်ၶႂ်ႈႁူႉၼႆ ၵေႃႈၶဝ်ၶႂ်ႈၶီႈၶႃႈယဝ်ႉ ဢႃႇယုဢိတ်း။ ၵူၺ်းၵႃႈ လၢတ်ႈပၼ်ၶႃႈလူး။ ၶႂ်ႈလႆႈမႃႉၶႃႈႁိုဝ်၊ ၶႂ်ႈလႆႈဝူဝ်းၶႃႈ၊ ၶႂ်ႈလႆႈၵႂၢႆးၶႃႈႁိုဝ်၊ ၶႂ်ႈလႆႈၶူဝ်းၶႃႈႁိုဝ်။ ဢေႃႈ ၶူဝ်းၵေႃႈ ၶႂ်ႈလႆႈယူႇၶႃႈ၊ ပႆႇတၢၼ်ႇၵႂၢႆး။ ၵႂၢႆးၵေႃႈ ၶႂ်ႈလႆႈယူႇ၊ ပႆႇတၢၼ်ႇဝူဝ်း။ ၶူဝ်းၵေႃႈ ၶႂ်ႈလႆႈယူႇ၊ ပႆႇတၢၼ်ႇၸၢင်ႉ။ ၸၢင်ႉၵေႃႈ ၶႂ်ႈလႆႈယူႇ၊ ပႆႇတၢၼ်ႇမႃႉ။ မႃႉၼႆႉ ၶႂ်ႈလႆႈႁဵတ်းပဵၼ်မူတ်းၶႃႈ။ ဢေႃႈ ၶႂ်ႈလႆႈတူဝ်လႂ်ၵေႃႈ ဢဝ်ၶႃႈ။ လၢတ်ႈပၼ်ၶႃႈလႃႈ လၢတ်ႈပၼ်ၶႃႈလႃႈ။ ၶႂ်ႈလႆႈမႃးလဵၼ်ႈမႃးလၢႆး မႃးသၢႆၵႂႃႇပွႆႇပွင်ၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈမႃးလမ်မႃးလႅတ်ႇ မႃးလမ်မႃးသႅတ်ႇ မႃးတၢၵ်ႇလႅတ်ႇတင်းဝၼ်းၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈမႃးယၢင်ႈ၊ ဢမ်ႇၼၼ်ၵေႃႈ ၶႂ်ႈလႆႈမႃးလမ် ၶႂ်ႈလႆႈမႃးလမ် ဢမ်ႇၼၼ်ၵေႃႈ ၶႂ်ႈလႆႈမႃးၵမ်ႇၶီႈၵႃ မႃးၵမ်ႇၶီႈမႃ မႃးၵႃလိူၼ်ၵဝ်ႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈတူဝ်ထဝ်ႈ ၶႂ်ႈလႆႈတူဝ်ၼုမ်ႇၶႃႈ။ ဢမ်ႇၼၼ် ၶႂ်ႈလႆႈမႃးပေႃႈ ဢမ်ႇၼၼ် ၶႂ်ႈလႆႈမႃးမႄႈ ၼင်ႇႁိုဝ်တေမိူဝ်းၽႄႈ တေဢဝ်တူဝ်လႂ်ၶႃႈလႃႇ။ ဢေႃႈ မႃးလဵၼ်ႈမႃးလႃ မႃးသၢႆၵႂႃႇၵူၺ်း ပွၵ်ႈလႆႈဝႆႉၵွၼ်ႇၶႃႈၵႂႃႇ။ မႃးလႃ မႃးၵျူဝ်းၸႃႇ မႃးၶုၼ်လိူင်ႇ ၸိူဝ်းၼႆႉၵေႃႈ ဝႆႉၼိုင်ႈၶႃႈၵႂႃႇ။ ဢၼ်ၶႃႈၶႂ်ႈလႆႈၼႆႉတႄႉ ၶႂ်ႈလႆႈမႃးယၢင်း ဢၼ်ႁၢင်ဢွၵ်ႇတၢင်းႁူဝ်ၼႃႇ။ ၶႂ်ႈလႆႈမႃးယၢင်း ဢၼ်ႁၢင်ဢွၵ်ႇတၢင်းႁူဝ်ၼႃႇ သထေး။ ၸွင်ႇႁႃမီးတူဝ်ၵႃႈယဝ်ႉ။ မီး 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 မီး။ ႁႃမႃးမီးႁႄတူဝ် ၶိင်းလွႆဢိူဝ်ႈ။ မႃးယၢင်းဝႃႈ ႁၢင်ဢွၵ်ႇတၢင်းႁူဝ်ၼႆႉ။ မႃးယၢင်းတႃလမ်ႁႃႉ။ မႃးယၢင်းဢၼ်တႃလမ်ႁႃႉ။ တႃလမ်တႃလႅင်ဢေႃႈ ၵႃႈၼၼ်ႉမၼ်းမီး လုင်းလွႆဢိူဝ်ႈ။ မႃးယၢင်းဢွၵ်ႇတၢင်းႁူဝ်ၼႆႉ။ ႁဝ်းဝႃႈ ႁဝ်းမီးယူႇ မႃးယၢင်းႁၢင်ဢွၵ်ႇတၢင်းႁူဝ်ၼႆႉ။ လုင်းလွႆႁဝ်း ဢမ်ႇႁူႉၸၵ်းၶႃႈၵႃႈ၊ မၼ်းပဵၼ်ၵုၵ်ႉမၼ်းၶႃႈၼၼ်ႉ။ သမ်ႉဝႃႈပဵၼ်ႁၢင်မၼ်းႁိုဝ်ၸႂ်ႈၶႃႈ။ မၼ်းယၢမ်ႈမႃးၵုၵ်ႉယၢဝ်းၶႃႈ။ ဢၼ်ႁူမ်ႇပေႃးၽႅဝ်တႃၽႅဝ်သူပ်းၵေႃႈ မီးယူႇၶႃႈလူး၊ ပဵၼ်ၵုၵ်ႉမၼ်းၶႃႈဢေႃႈၼၼ်ႉ လုင်းလွႆဢိူဝ်ႈ။ မၼ်းၸႂ်ႈႁႃႉ၊ ၵုၵ်ႉမၼ်းၼႆႉ မီးထႅင်ႈတီႈၵဝ်ၶႃႈဢမ်ႇမွၵ်ႇ ဢဝ်ၶႂ်ႈဢဝ်ၼၼ်ႉတႄႉ။ တႄႉတႄႉ ႁၢင်ဢွၵ်ႇတၢင်းႁူဝ်တႄႉႁႃႉ။ ပဵၼ်ႁၢင်မၼ်းၶႃႈ။ ႁၢင်ယၢဝ်းဢႆႈၶႃႈႁိုဝ်၊ ၵုၵ်ႉၼႆႉ ဢမ်ႇပေႃးယၢဝ်းၶႃႈႁိုဝ်။ ၵုၵ်ႉမၼ်းၼႆႉ မီးထႅင်ႈတီႈၵဝ်ၶႃႈဢမ်ႇမွၵ်ႇၶႃႈယဝ်ႉ။ ႁၢင်ၼႆႉ ၵဝ်ၶႃႈမွၵ်ႇလႆႈယူႇၶႃႈ။ တူဝ်ၼၼ်ႉၶႃႈယဝ်ႉ ဢၼ်ၶႂ်ႈလႆႈၼႃႇၼႆႉ။ ပေႃးလႆႈတႄႉ မွၵ်ႇၶႃႈ ၽၵ်းငႄႈၶႃႈၼႆႉ။ ႁၢႆႉ တူဝ်လႂ်ဢႃႈ မၼ်းၶွၵ်ႈလႂ်ဢႃႈ ၶိင်းလွႆ။ ၶွၵ်ႈတၢင်းႁွင်ႇႁႃႉ ၶွၵ်ႈတၢင်းတူႉႁႃႉ ၶွၵ်ႈတၢင်းဢွၵ်ႇႁႃႉ ၶွၵ်ႈတၢင်းႁွင်ႇႁႃႉ ၶွၵ်ႈတၢင်းၸၢၼ်းၼၼ်ႉၼႆႉဢႃႈ။ မတ်ႉၶွၵ်ႈလႂ်ၶႃႈလႃႇ ဢၼ်လုင်းလွႆဢဝ်ႁၼ်ဝႆႉၼႆႉ။ တူဝ်မတ်ႉၼၼ်ႉ သိၵေးၶဝ်ၶႃႈ။ ဢေႃႈ ႁႆး ၸႂ်ႈဢႃႈ ၸႂ်ႈဢႃႈ ပေႃးၼၼ် ၵွႆးၶႃႈ လုင်းလွႆသထေး လုင်းလွႆၵႄႇထဝ်ႈၵွႆးၼေႃႈ။ ၶႃႈတႄႉ ၶႃႈထဝ်ႈၶႃႈ။ လၢၼ်ၵဝ်ၶႃႈ လုၵ်ႈလဵင်ႉၵဝ်ၶႃႈ ယင်းၼုမ်ႇၶႃႈ ယင်းဢမ်ႇယူႇမိူဝ်းတူၺ်းလႄႈ ႁိူၼ်းႁိူၼ်း ႁိူၼ်းၵဝ်ၶႃႈၼႆႉ လုၵ်ႈလဵင်ႉၵဝ်ၶႃႈ ဢၼ်ၶႂ်ႈလႆႈၼႆႉ ဢႃႇယုၵတႃႇႁႃႉ။ တီႈၸေးမၼ်း မီးယၢင်ႇၵွႆးၵွႆးၶႃႈလႃႇ တွၼ်ႈတႃႇတေလဵင်ႉလုၵ်ႈလဵင်ႉမေးၼႆႉ။ မီးမိၼ်းၵႂၢႆးတူဝ်ၶႃႈဝႃႈ။ မီးယၢင်ႇၶႃႈၵေႃႈ။ မိၼ်းၵႂၢႆးတူဝ်ၶႃႈ။ ဢလူဝ်း တီႈၸေးမီးမိၼ်းၵႂၢႆးတူဝ် သမ်ႉမႃးၶႂ်ႈလႆႈမေးၼႆႁိုဝ်။ ထၢမ်လူး သူတွင်းၸႂ်လီႁႃႉ လုၵ်ႈလဵင်ႉဢႃႈ။ ၼၢႆးသထေးဝႃႈ တွင်းၸႂ်လီၼႆဝႃႈ ဢၼ်ပဵၼ်လုၵ်ႈလဵင်ႉ ပေႃႈၵႄႇႁဝ်းၼႆႉ ၼႆၶႃႈဝႃႈ။ လီၶႃႈ။ ဢၢႆႈၼႆႉၼႆႉ ဢမ်ႇပွင်ႇ ဢမ်ႇလႃႇ ဢမ်ႇဢႃႇၵႃႇၶႃႈ။ မဵတ်ႉတႃႇၽဵင်ႇဝႃႈ မဵတ်ႉတႃႇၽဵင်ႇၶႃႈယဝ်ႉ။ တေႃႇၵႂႃႇၶီႈယမ်ႉၼိုင်ႈၶႃႈယဝ်ႉ တွင်းၼင်ႇလီၼႆႉ။ ၼၢႆးသထေး ဢီႈသင်သူ လုၵ်ႈလဵင်ႉမၼ်းၼႆႉ ၸႂ်လီၼႃႇဝႃႈသူ၊ မဵတ်ႉတႃႇၵေႃႈၽဵင်ႇၼႃႇဝႃႈ၊ တေႃႇၵႂႃႇၶီႈယမ်ႉၼိုင်ႈဝႃႈ တေႃႇသူတေပဵၼ်လႆႈသူ။ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ။ ပေႃးၶီႈၶႂ်ႈယမ်ႉၼိုင်ႈ ဢမ်ႇလဵဝ်ၶဝ်ၼႆႉ။ ၼႆႉၸႂ်လီၼႃႇဝႃႈ၊ လွင်ႈတၢင်းၸႂ်လီၼႆႉ ၸိူင်ႉၼႆၼႆၵႂႃႇ။ ပေႃးပၼ်ၵေႃႈပၼ် ၸႂ်ႈႁိုဝ်။ ၼႆႉတႄႉ တိၼ်မိုဝ်းသူလူး။ ပေႃးဝႃႈဢမ်ႇပၼ် မဵဝ်းၶဝ်ႁၼ်ၵၼ်ၼႆႉ ၶဝ်ၸင်ႇၸႂ်ႉမႃးထၢမ်သူဝႃႈ ပေႃးဝႃႈပၢၼ်မိူဝ်းၼႃႈမႃး မိူဝ်ႈၵႂႃႇၵေႃႈ ပေႃးမႃးသွင်ၵေႃႉ သမ်ႉၶႂ်ႈလဵင်ႉထႅင်ႈ။ မၼ်းယၢပ်ႇၸိူင်ႉၼႆ ပေႃးတၼ်းတေဝႃႈ မႄႈယိင်းတၼ်းတေဢဝ်ၽူဝ်လႄႈ ဢမ်ႇပႅတ်ႈၵၼ်ၵေႃႈလီယူႇ၊ ၵူၼ်းၸၢႆးတၼ်းတေဢဝ်မေးလႄႈ ဢမ်ႇၽိတ်းၵၼ်ၵေႃႈ ၸၢင်ႈလီယူႇ။ ၼၼ်ႉတႄႉ ဢမ်ႇလႅင်းၶႃႈ၊ ပၼ်ၵေႃႈပၼ်ၵႃႈ။ လုၵ်ႈႁဝ်းတႄႉတႄႉၵေႃႈ ဢမ်ႇၸႂ်ႈ၊ လၢၼ်ႁဝ်းတႄႉတႄႉၵေႃႈ ဢမ်ႇပဵၼ်၊ လၢၼ်ႁဝ်းတႄႉတႄႉၵေႃႈ ဢမ်ႇၸိုဝ်ႈလူင်။ ႁဝ်းၵႂႃႇၵဵပ်းဢဝ်မႃးလဵင်ႉလႆႈ 11 ပီၵူၺ်းၼင်ႇ တင်းႁိုင်မၼ်း။ မိူဝ်ႈဢဝ်မႃး 6 ၶူပ်ႇ မႃးဢဝ်လဵင်ႉလႆႈ 11 ပီယဝ်ႉ၊ ဢသၢၵ်ႈလႆႈ 17 မႃးႁဵတ်းၵၢၼ်ႁိူၼ်းႁဝ်း ၵွင်တၢၼ်ႇပီႇယူႇ၊ မၼ်းၵိၼ်ၼိုင်ႈတၢၵ်ႇၵေႃႈ ႁဵတ်းၼိုင်ႈတၢၵ်ႇၵွင်ပီႇယူႇ၊ မၼ်းၵိၼ်ၼိုင်ႈတၢၵ်ႇ ႁဵတ်းၼိုင်ႈပွၵ်ႈၵွင်တၢၼ်ႇပီႇယူႇ။ ၸၢင်ႈပဵင်း ၶႂ်ႈႁူႉၼႃႇယဝ်ႉဝႃႈ ၽၵ်းၵႃႈမဵဝ်းၼၼ်ႉ ပၼ်ယဝ်ႉ ပၼ်ယဝ်ႉ ပၼ်ယဝ်ႉ။ ၼၢႆးသထေးပၼ်ၶႃႈဝႃႈ လၢတ်ႈပၼ်ၶႃႈလႃႈ ၽၵ်းမဵဝ်းၼႆႉ ၽၵ်းၶႃႈ။ ဢေႃႈ မႄႈယိင်းၼႆႉတႄႉ ၽၵ်းမဵဝ်းလႅၵ်ႈဢဝ်ႁႃႉၼေႃႈ။ ၸႂ်ႈႁိုဝ် ထူဝ်းလႅၵ်ႈမႃးႁိုဝ်။ ဢမ်ႇထူဝ်း ဢမ်ႇထူဝ်း ဢမ်ႇပဵင်း ဢမ်ႇပဵင်း။ ၶဝ်ဝႃႈတႄႉၵေႃႈ ၶဝ်ပၼ်ႁူဝ်တႄႉသႄႈ။ ဢေႃႈ ၽၵ်းမဵဝ်းၼႆႉ မၼ်းပေႃးၶိုၵ်ႉၼေႃႈၶႃႈ ၶႃႈၶိုၼ်းမႃးၶမ်ႈၼႆႉ ပဵၼ်ၽၵ်းပိုၵ်ႉၶႃႈ။ ပဵၼ်ၽၵ်းပိုၵ်ႉၶႃႈ။ ပဵၼ်ႁူဝ်ၽၵ်းပိုၵ်ႉၵႅင်ၶႃႈ။ ၸိုဝ်ႈဝႃႈ မဵဝ်းၶႃႈလႃႈ။ မၼ်းမဵဝ်း ၸင်ႇဝႃႈ ပိုၵ်ႉဢဝ်ၼၼ်ႉၶႃႈယဝ်ႉ။ ပေႃးမၼ်းမဵဝ်း ၸင်ႇပိုၵ်ႉဢဝ်ၶႃႈ။ ဝူဝ်းမဵဝ်းၵေႃႈ ပိုၵ်ႉၶႃႈ။ ၵႂၢႆးမဵဝ်းၵေႃႈ ပိုၵ်ႉၶႃႈ။ မႄႈယိင်းမဵဝ်းၵေႃႈ ပဵၼ်ပိုၵ်ႉၶႃႈ။ သုမ်းယဝ်ႉ သုမ်းယဝ်ႉ ၶိင်းသထေးႁႃ သုမ်းလီလီယဝ်ႉ ၵမ်းၼႆႉ။ ၼႂ်းသူၼ်ႁႃး တၢင်းႁွင်ႇ ၸွင်ႇပဵၼ်ၽၵ်းပိုၵ်ႉတၢင်းသူၼ်ၼေႃႈ ၸင်ႇႁၢမ်ႈၶုၵ်းၸႂ်လႆႈ ၸင်ႇႁၢမ်ႈၶုၵ်းၸႂ်လႆႈ။ ၼေႃႈ သူၼေႃႈ ၶိုၵ်ႉဝႃႈၶိုၵ်ႉ ၽိူဝ်ႇမႃးသုမ်းၽၵ်းပိုၵ်ႉၵေႃႈ ၽၵ်းဢမ်ႇငႄႈဝႃႈၼႆ။ ၽၵ်းဢမ်ႇငႄႈၼၼ်ႉၶႃႈၼႃႇ မၼ်းၽၵ်းပိုၵ်ႉၶႃႈ။ ဢေႃႈ ၼေႃႈ ၽၵ်းဢမ်ႇငႄႈၼၼ်ႉ ၽၵ်းပိုၵ်ႉ။ ဢဝ်မိူဝ်းၶႃႈလႃႈ ဢဝ်မိူဝ်းၶႃႈလႃႈ ဢဝ်မိူဝ်းၶႃႈလႃႈ။ ဢေႃႈ မီးၼဵင်ႈမီးၵိူဝ် မီးႁေႃမီးၸွင်ႇ တွတ်ႇလႆႈၶႃႈ။ ဢဝ်ၵႂၢမ်းတွတ်ႇႁႃၵၼ်ၵေႃႈလႆႈၶႃႈယဝ်ႉ။ ထႃႈဝႃႈၼႆဝႃႈ ၵိူဝ်ႁဝ်းၶႃႈလႆႈၼဵင်ႈၵိၼ်ပေႃးလိူဝ် ၵိူဝ်ၵိၼ်ပေႃးဢမ်ႇသဵင်ႈၶႃႈယဝ်ႉ။ သထေးလူင် ဢဝ်မိူဝ်းၶႃႈလႃႈ။ ယွၼ်းၼေႃႈ ယွၼ်းႁႂ်ႈၼႆ ယွၼ်းဢဝ်မိူဝ်းယဝ်ႉၶႃႈၼေႃႈ။ ဢဝ်မိူဝ်းၶႃႈလႃႈ။ ၵေႃႉၶႂ်ႈလႆႈၵေႃႈ ပႂ်ႉမွင်းဢၢႆၼေႃႈ၊ ၵေႃႉၶႂ်ႈလႆႈၵေႃႈ ၶႂ်ႈမိူဝ်းႁႂ်ႈ ၶႃႈမိူဝ်းၼႃႇၼေႃႈ။ ဢေႃႈ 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 ႁဵတ်းဢၼ်ၸူဝ်းမိူဝ်းၶႃႈလႃႈ။ လူင်းၵႂႃႇတႄႉယဝ်ႉ။ ႁိူၺ်း လၢၼ်ၼၢင်းဢႃႈ။ လပ်းယဝ်ႉႁႃႉလုင်း။ ဢေႃႈ လပ်းၵေႃႈလပ်းယဝ်ႉ ၶိုၼ်းတိုၼ်ႇယဝ်ႉၶႃႈ ပေႃႈလုင်းဢိူၺ်း။ တူပ်းၶူဝ်းလႄႈ ပၢႆႈၼႃႇလုင်း၊ တူပ်းၶူဝ်းလႄႈ ပၢႆႈၼႃႇလုင်းဝႃႈ။ ပၢႆႈႁၢင်ႈၶႃႈ။ ပၢႆႈဢိူဝ်ႈ။ ၼမ်ႉဢမ်ႇၶုၼ်ႇ ၸိုင်ဝႃႈ ပႃႈမႄႈမူင်းမဝ်း မိူင်းဢုင်ႇသုၵ်းဢွၼ်ႇၵဝ်ႇ တေတူပ်းၶူဝ်းၽႂ်ႁဵတ်းသင်ၶႃႈ၊ တေတူပ်းၶူဝ်းပၢႆႈႁဵတ်းသင်။ ၼမ်ႉဢမ်ႇၶုၼ်ႇ ပႃႈၶႂ်ႈမဝ်းၵေႃႈ တေမဝ်းၵႂႃႇ၊ မိူင်းဢုင်ႇသုၵ်းဢွၼ်ႇၵဝ်ႇ တူပ်းၶူဝ်းပၢႆႈၸွမ်းၵဝ် ပိူၼ်ႈဢဝ်ၵဝ် တေဢဝ်မႃးလႆႈ မႃးလႆႈ ႁဵတ်းတႄႉလႆႈ။ တူပ်းၶူဝ်း ယိၼ်းယွၼ်းၼင်ႇၶႃႈၼႆ ပေႃႈလုင်း။ ၵဝ်ယွၼ်းလူင်းမႃးယဝ်ႉ ယွၼ်းလူင်းမႃးယဝ်ႉၼႆ ယွၼ်းလႆႈယဝ်ႉယဝ်ႉ။ ဢေႃႈ ယွၼ်းထႅင်ႈၶႃႈယူႇ။ ၵမ်းၵႂႃႇယွၼ်းၵႂႃႇ ႁႂ်ႈဢၢႆမႃးယွၼ်းဢဝ်ၵႂႃႇ။ သၢင်ႈပဵၼ်သင်ဢႃႈ။ ဢေႃႈ ပၼ်ၼႃႈၶၢင်ႈလီလီ ၸႂ်လမ်ႁဝ်းၶႃႈယူႇ။ ၸႂ်လမ်သင် ၸႂ်လမ်သင် မႃး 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 မိူဝ်းၵမ်းလဵဝ်။ ပတ်ႉဢွၵ်ႇမႃးမႄႈ။ ဢၢႆႈၼွႆႉ။ ဢေႃႈ။ မႃးလပ်းႁႃႉ။ လပ်းမိုဝ်း လပ်းမိုဝ်းၶႃႈ တင်းၶိုၼ်းၼႆႉ လိုမ်းတူဝ်ၶႃႈ။ ႁိူဝ်ႉ။ ဢီႈသင်ၶႃႈ။ မႃးဢဝ်လႄႈ။ ဢဝ်ဢီႈသင်ၶႃႈ။ ဢဝ်သႅင်ဢႃႈ မႃးၵေႃႈ။ သႅင်ဢီႈသင်ၶႃႈ။ သႅင်မူႇလူႇလႃႇဢိူဝ်ႈ။ သႅင်မူႇလူႇလႃႇၶႃႈၼႆ။ ဢမ်ႇဢဝ်ၶႃႈ။ မႃးဢဝ်တႄႉႁႃႉ။ ဢဝ်ဢီႈသင်ၶႃႈ။ သႅင်ၸၢႆးၶႃႈဢိူဝ်ႈ။ ဢမ်ႇဢဝ်ၶႃႈ။ မႃးဢဝ်တႄႉတႄႉ။ ဢဝ်ဢီႈသင်ၶႃႈ။ သႅင်လုၵ်ႈသႅင်မေး။ ဢူဝ်း ဢဝ်ၶႃႈ ဢဝ်ၶႃႈ ဢဝ်ၶႃႈ။ ၵၢၼ်ၵိၼ်ဢွၵ်ႇမႃး မႃးႁႄႉ။ ဢၢႆႈ ၵဝ်ပၼ်မႂ်း မိူဝ်ႈၵႆႈႁႅင်း မႂ်းဢမ်ႇဢဝ်။ ဢၼ်လႂ်ၶႃႈ။ မိူဝ်ႈၵႆႈဝႃႈ သႅင်မႃးလူႇလႃႇၼေႃႈ မႂ်းဢမ်ႇဢဝ်လႃႇ။ ၼႆႉၸိုင် ပႆႇဢဝ်သမ်ႉ ဝႃႈလူႇလႃႇၶႃႈ ၸင်ႇဢဝ်ဢီႈသင်ၶႃႈ။ မိူဝ်ႈၵႆႈဝႃႈ သႅင်ၸၢႆးၶႃႈလူး။ သႅင်ၸၢႆးၶႃႈၵေႃႈ မၼ်းသမ်ႉသုင်ႁႂ်ႈၶႃႈၶႃႈယူႇ၊ မၼ်းမူၼ်ႉ ပဵၼ်တီႈၶႃႈမူၼ်ႉ ၶႃႈမူၼ်ႉဢွၵ်ႇဢဝ်ၶႃႈယူႇ။ ၵူဝ်မႃးၶီႇၶေႃးၶႃႈ ဢဝ်ၶႃႈ ဢဝ်ၶႃႈ။ ဢၼ်ၸဝ်ႈဝႃႈ သႅင်လုၵ်ႈသႅင်မေးၼႆႉ ဢဝ်ၶႃႈ။ ဢဝ်လႄႈ ဢဝ်လႄႈ။ ဢဝ် တီႈပေႃႈလဵင်ႉႁဝ်းၼႆႉၶႃႈၼေႃႈ၊ ႁႂ်ႈပေႃးပဵၼ်ႁိူၼ်းပဵၼ်ယေး၊ ၼၢင်းၵေႃႈပဵၼ်မေး ပီႈၵေႃႈပဵၼ်ၽူဝ်၊ ႁႂ်ႈပေႃးသူးၼူၵႂႃႇ ဝၼ်းတႃႇမိူဝ်းၼႃႈ ထႃႈၶၢဝ်ပၢႆသေၵမ်းတီႈၶႃႈၼေႃႈ။ လီယဝ်ႉ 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 လီယဝ်ႉ။ ဢဝ်ၶိုၼ်းမိူဝ်းပႅတ်ႈဢဝ်ႁေ ၵမ်းၶိုၼ်း ယူႇၶိုၼ်းမိူဝ်းမႄႈၶႃႈထၢမ်ဢႃႈ၊ ၸွင်ႇလႆႈႁိုဝ် ၶိင်းလႆႈ။ လႆႈ မႂ်းၶႂ်ႈဢမ်ႇတၢႆလႃႇ။ သူၵေႃႈလႆႈဢႃႈ၊ လုၵ်ႈလဵင်ႉႁႃႉ ၵေႃႈဝႃႈ လႆႈၽႅဝ်မၼ်းတႄႉ။ ထၢမ်လႆႈဝႃႈ ပိူၼ်ႈတႃႇထၢမ်သူလႄႈ မႂ်းၶႂ်ႈတၢႆ မႂ်းၶႂ်ႈတၢႆဝႃႈ ပီႈၵေႃႈ။ ၵေႃႈမိူဝ်ႈၵႆႈၵေႃႈဝႃႈ ၵဝ်ၵူဝ်ဢမ်ႇလႆႈ ႁိုဝ်တေလႆႈ ၵဝ်ယင်းမီးယူႇ သူၶႂ်ႈမႃးလႆႈလႃႇ။ ၵမ်းသိုပ်ႇၵမ်းၵေႃႈ ဢမ်ႇလိုမ်းလူး။ ၵွႆးၵေႃႈ ဢမ်ႇလႆႈတွပ်ႇဝၼ်းပိူၼ်ႈၼႃႇ ဢေႈ ထဝ်ႈၵေႃႈဢမ်ႇထဝ်ႈပႅတ်ႈလၢႆ။ ပေႃးထဝ်ႈပႅတ်ႈလၢႆ မီးလွင်ႈႁင် ထဝ်ႈလႆႈၶွၼ်ႇၼႆၼႃႇ မႂ်းၵေႃႈ။ ၸူဝ်ႈ ဢဝ်မဵၼ်ႈၶိုၼ်ႈမိူဝ်းမႃး ယဝ်ႉ ၵမ်းၼႆႉ ၶုၼ်လႄႇမၢင်ႇသႃႇပႃး ဢၼ်မီးမေးၵေႃႈ လႆႈတင်းၵဝ်ႈၽူမ်သေ ယွႆႉယွၼ်ႇယဝ်ႉ။ ၵမ်းၼႆႉ ၶိုၼ်းၼႃႈထူပ်းမႅၼ်ႈ ၶိုၼ်းၼႃႈထူပ်းမႅၼ်ႈ သဵတ်ႈၸႃႇၸဝ်ႈပၢၼ်ၵွၼ်ႇ ႁိုဝ်ၸၢင်ႈတိင်ႇလွႆတူဝ် တိတ်းတွႆႇၼွႆႉ။ လွင်ႈၵေႃႈ ၸုင်ဢဝ်ၶိုၼ်း မိူဝ်ႈမၼ်းၼင်ႇဝႆႉ ၼွင်ႉယိင်း ဢေႃႈ ၼွင်ႉယိင်း ယၢမ်ႈမီးၽူဝ်ပီႈ မီးႁႄႉပွၵ်ႈၶႃႈပီႈဢိူၺ်း။ ၵွႆးၵႃႈ ပီႈမီးၵႂၢမ်းသွင်သၢမ်ၶေႃႈ ပီႈတေလၢတ်ႈၼႄသၽေႃးၼွင်ႉ ၸွင်ႇတေထွမ်ႇၵႂၢမ်းပီႈ။ ဢေႃႈ ထွမ်ႇဢေႃႈ ထွမ်ႇဢေႃႈ။ ပေႃးဢမ်ႇထွမ်ႇၵႂၢမ်းပီႈ ႁဝ်းတေထွမ်ႇၵႂၢမ်းၽႂ်ၶႃႈ။ တင်းၸႂ်တင်းတူဝ် သုတ်းတီႈမႃးဢဝ်ပီႈႁဵတ်းၽူဝ်ၶႃႈ ယိင်ႈတိုၵ်ႉၵႂႃႇဝၢင်းတႂ်ႈသူသဵင်ႈသဵင်ႈ ၶႃႈယဝ်ႉ လၢတ်ႈပၼ်ၶႃႈလူး။ ၵၢၼ်ၼၢင်းယိင်းၼႆႉ ပီႈဝႃႈ ၵၢၼ်ၼၢင်းယိင်းၼႆႉ ႁဵတ်းၼင်ႇမႅဝ်း သူယႃႇပေႁဵတ်းၼင်ႇမႅဝ်းၼႃႇ၊ ႁဵတ်းၼင်ႇၵႆႇ ယႃႇပေႁဵတ်းၼင်ႇၵႆႇၼႃႇ၊ ႁဵတ်းၼင်ႇမႃ သူယႃႇပေႁဵတ်းၼင်ႇမႃၼႃႇ။ ပီႈဝႃႈ ၸဵၼ်ၸႃးလီလီ ပီႈ။ ဢေႃႈ ၸဵၼ်ၸႃးတႄႉ ၸဵၼ်ၸႃးၶႃႈ ပီႈ။ ပီႈလၢတ်ႈၵေႃႈ ၶႃႈယင်းဢမ်ႇႁူႉၶႃႈယိူင်ႈ။ ႁဵတ်းၼင်ႇမႅဝ်းဢႃႈ ယႃႇပေႁဵတ်းၼင်ႇမႅဝ်းဢႃႈ ပဵၼ်ဢီႈသင်ၶႃႈလႃႇ။ ႁဵတ်းၼင်ႇမႃ ယႃႇႁဵတ်းၼင်ႇမႃ ဢီႈသင်ၶႃႈလႃႇ။ ႁဵတ်းၼင်ႇၵႆႇ ယႃႇႁဵတ်းၼင်ႇၵႆႇ ဢီႈသင်ၶႃႈလႃႇ ပီႈဢိူၺ်း ၶႃႈဢမ်ႇႁူႉ။ ဢေႃႈ ပေႃးပႆႇႁူႉ ပီႈတေလၢတ်ႈ ပီႈ။ ႁဵတ်းၼင်ႇမႃ ယႃႇႁဵတ်းၼင်ႇမႃ။ ပေႃးဝႃႈၼႆၸိုင် ႁိူၼ်းႁဝ်းၼႆႉ ႁႂ်ႈလႆႈၵႆႉပတ်း မိူၼ်ၸိူင်ႉႁၢင်မႃ ၵႃႈၵႆ ၵႃႈၵႆ၊ ယႃႇပေပၼ်မၼ်းႁူၵ်ႉ။ ပဵၼ်မႃ ႁႂ်ႈလႆႈၸွင်ႁိူၼ်း၊ ပဵၼ်မႃလႆႈၶႅၼ်ႁိူၼ်း ယႃႇပေႁဵတ်းၼင်ႇမႃ ယႃႇပေၵႂႃႇႁဝ်ႇႁိူၼ်းပိူၼ်ႈ ယႃႇပေၵႂႃႇၵႅတ်ႇၶႄႁိူၼ်းပိူၼ်ႈ ယႃႇပေယႃႉယႃႉၵႂႃႇႁိူၼ်းပိူၼ်ႈ ၵမ်းၵမ်းယႃႇၵႂႃႇႁိူၼ်းႁွင်ႇ ယႃႇၵမ်းၵႂႃႇယႃႇလႅၼ်ႈၵႂႃႇ ယႃႇပေၵႂႃႇယႃႇႁဝ်ႇႁိူၼ်းၸၢၼ်း။ ပေႃးႁဵတ်းၸွမ်းၼင်ႇမႃ မႄႈၼွင်ႉလူမ်းယၢၼ်း ဢမ်ႇပဵၼ် ဢမ်ႇပဵၼ်။ ႁဵတ်းမႃၵေႃႈ မိူဝ်ႈယႃႇႁဵတ်းၼင်ႇမႃ ႁဵတ်းၸိူင်ႉမႃတွင်းႁိူၼ်း ႁဵတ်းၼင်ႇမႃတွင်းၸဝ်ႈတွင်းၽူဝ်။ ပေႃးၽူဝ်ၶိူဝ်းၼၼ်ႉမႃးၵေႃႈ ႁပ်ႉထူင်ပႃး ႁဵတ်းၸိူင်ႉၼႆ ဢိူဝ်ႈ ၼၢင်းဢိူဝ်ႈပီႈ မႃၼႃမၢင်တူဝ်ၼႆႉ မၼ်းတွင်းႁိူၼ်း မၼ်းၵႂႃႇၵူႈတၵ်းၵူႈတီႈ ၼႆ ဢိူဝ်ႈ ၼၢင်းဢိူဝ်ႈပီႈ ယႃႇပေႁဵတ်းၼင်ႇမႃ ဝႃႈၼၼ် ယႃႇပေႁဵတ်းၼင်ႇမႃ မႃလိုမ်းႁိူၼ်း ႁႂ်ႈႁဵတ်းၼင်ႇမႃတွင်းႁိူၼ်း ဢိူဝ်ႈ။ ဢေႃႈ ၸူမ်းၶႃႈယဝ်ႉ။ ႁဵတ်းၼင်ႇၵႆမႃး ႁဵတ်းၼင်ႇၵႆၶႃႈလူး။ ႁဵတ်းၼင်ႇၵႆၼႆႉ ယႃႇၼွၼ်းၸဝ်ႉ ႁႂ်ႈလုၵ်ႉၸဝ်ႉ ႁႂ်ႈၵႆႉၵႆႉ ၵႆႇၼႆႉ တူဝ်လဵၵ်ႉၵိၼ်ၵေႃႈ တူဝ်လဵၵ်ႉၶႄႇ၊ တူဝ်ယႂ်ႇၵိၼ်ၵေႃႈ တူဝ်ယႂ်ႇၶႄႇ။ ဢမ်ႇလိူဝ်ႁေ ၶဝ်ယူႇၼႂ်းပဵတ်ႈၶဝ်ႈသၢၼ် ၶဝ်ယင်းၶႄႇႁေလႆႈၵိၼ်။ သၵ်းၵိၼ်မဵတ်ႉလႂ် တေႁႂ်ႈပိူင်ႈၶဝ်ႈဢမ်ႇပိူင်ႈ။ ၵွပ်ႈၼႆလႄႈ ဢဝ်တၢင်းၵႆႉၶဝ်ဝႃႈ ၶဝ်ၵႆႉ ၵူၼ်းႁဝ်းၼႆႉ ပေႃးၵႆႉ ဢမ်ႇဢိုပ်းၵိၼ်ၼၢင်းဢိူဝ်ႈ ပီႈဝႃႈ။ ႁဵတ်းၼင်ႇၵႆႇ ႁႂ်ႈလႆႈၵႆႉ၊ ယႃႇပေႁဵတ်းၼင်ႇၵႆႇ ယႃႇပေၼွၼ်းၸဝ်ႉ။ ၼႆႉ ယႃႇပေၵိၼ်မူင်ႈၵိၼ်မႅင်းၼႃႈ။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်းလူး။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်း ဝႃႈၸမ်ႉ ဢိင်ႇတရေႇသမႃႇထိ လွင်ႈၵႂႃႇလွင်ႈပႆ ႁႂ်ႈမိူၼ်မႅဝ်း။ ပႆယွမ်ႇယွမ်ႇ ပႆယႅမ်ႇယႅမ်ႇ ၵႂႃႇတႅမ်ႇတႅမ်ႇ ၵႂႃႇပၢၵ်ႇၼႃႈမႃးတႃ ၽူႈထဝ်ႈၽူႈၵႄႇ ႁႂ်ႈမိူၼ်မႅဝ်း။ ႁိူၼ်းႁဝ်းၼႆႉ ဢဝ်ၵႅပ်ႈႁဵတ်းၵၢင်ႈ ၵွႆႈပႆၵွႆႈယၢၵ်ႈ မၼ်းၸင်ႇဢၢပ်ႈပဵၼ်ၼၢင်းယိင်း။ ပေႃးဢဝ်ၵၢင်ႈႁဵတ်းၵႅပ်ႈ မၼ်းလႅပ်ႈၼၢင်းယိင်း ဝႅၼ်ၶူဝ်းဝႅၼ်ၶႃႈ မၼ်းၸႃႉၵႃႈႁိုဝ်။ ၼႂ်းလေႃးၵၵၢၼ်သၢမ်ပႃးၼႆႉ မုၼ်ၸဝ်ႈမဵဝ်းၼိုင်ႈ ဢမ်ႇလီပႆၵွႆး၊ ၶုၼ်မဵဝ်းၼိုင်ႈ ဢမ်ႇလီပႆၵွႆး၊ ၼၢင်းယိင်းဢွၼ်ႇၵေႃႉၼိုင်ႈ ဢမ်ႇလီၵႂႃႇလႄႇၵွႆး။ ၼႆႉၵေႃႈ တွင်းလီလီ။ မႅဝ်းတူဝ်ၼိုင်ႈ ပေႃးသူႁဵတ်းတိင်ႉၼင်ႇတူဝ်မႅဝ်း ပေႃးၼႆ ဢမ်ႇၸႂ်ႈ။ ယႃႇပေႁဵတ်းတူဝ်မႅဝ်းၵေႃႈ ဢမ်ႇၸႂ်ႈ။ မႅဝ်းၼႆႉ ၽႂ်ၶိုၼ်ႈႁိူၼ်းမႃးၵေႃႈ ၽႂ်ႁွပ်ႇၵေႃႈ ဢမ်ႇၶူပ်းၽႂ်။ ပေႃးသူသမ်ႉဝႃႈ ႁိုဝ် ႁဵတ်းၼင်ႇမႅဝ်းဢိူဝ်ႈ၊ ၽႂ်ၶိုၼ်ႈႁိူၼ်းမႃးၵေႃႈ ပၼ်ႁွပ်ႇႁႂ်ႈတၵ်းၼႆ ႁဝ်းသမ်ႉဢမ်ႇၽွမ်ႉ။ ဢၼ်ႁဝ်းဢမ်ႇၽွမ်ႉၼႆႉ ၸိူင်ႉၼႆ ဢိူဝ်ႈ ၼၢင်းဢိူဝ်ႈ ပီႈဝႃႈ။ မႅဝ်းၼႆႉ မၼ်းမိုတ်ႈၵူႈၵေႃႉ၊ မၼ်းၶူပ်းၽႂ် ၽႂ်ႁွပ်ႇႁႂ်ႈတၵ်း ၵွင်ၼွၼ်းတိၵ်းတိၵ်း။ ပေႃးသူသမ်ႉဝႃႈ ၵေႃႈႁဝ်းႁဵတ်းၸိူင်ႉမႅဝ်းဢိူဝ်ႈ သူၼႆၵေႃႈ ႁၼ်ၽႂ်ၶိုၼ်ႈမႃး ၼွၼ်းတၵ်းလႆႈတိၵ်းတိၵ်း ႁဝ်းဢမ်ႇၽွမ်ႉၵေႃႈၼႃႇ။ လွင်ႈၵၢၼ်လွင်ႈပႆၼႆႉ ႁႂ်ႈမိူၼ်မႅဝ်းဢိူဝ်ႈ၊ ဢႃႇယုဢသၢၵ်ႈ ႁႂ်ႈမိူၼ်မႅဝ်းဢိူဝ်ႈ။ ၼၢင်းဢိူဝ်ႈ ပီႈဝႃႈ ၵွႆးၵႃႈ ပေႃးလႆႈမိုတ်ႈမိုဝ်းပိူၼ်ႈၵူႈၵေႃႉ ၸိူင်ႉမႅဝ်း သမ်ႉဢမ်ႇၽွမ်ႉၵေႃႈၼႃႇ။ တွင်းႁိုဝ် တွင်းဝႃႈ တွင်းယဝ်ႉ ၵႂၢမ်းလီ ၵႂၢမ်းၵႂၢင်ႈ ၵႂၢမ်းသွၼ်သွင်ႇႁူ ၵႂၢမ်းဢၼ်ဢီးလူၸႂ်ၵၼ် ၼႄပၼ်ၼၢင်းမေး ၵၢၼ်ႁိူၼ်းၵၢၼ်ယေး ၸွႆႈသႅင်ႇဢေးၵျူဝ်းၵႂႃႇ ယႃႇပေမႆႈၸႂ်ၶႃႈ ယႃႇပေမႆႈၸႂ်ၶႃႈ။ ႁဵတ်းၼင်ႇသုၼၵ်ႉၶႃႈ ယႃႇယိူင်ႈသုၼၵ်ႉၶႃႈ ၵဝ်ၶႃႈၼၢင်းတွင်း ႁဵတ်းၼင်ႇၵႆ ယႃႇပေႁဵတ်းၼင်ႇၵႆၵေႃႈလႆႈ လွင်ႈသဵတ်ႈၸႃႇသူၼွင်ႉ ယင်းပိုင်ႈလိုမ်းယဝ်ႉ။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်း တၢင်းၸႂ်ၼႂ်းၶေႃးႁဝ်း ၼၢင်းၵႅၼ်ႇဢိုမ်ႇတိုမ်းလႄႈ မၼ်းဝႃႈမၼ်းၶႃႈယဝ်ႉ။ ၼႆႉ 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 သမ်ႉမီးထႅင်ႈၶေႃႈပႆႇသဵင်ႈလီ။ မဵဝ်းမႄႈယိင်းၼႆႉ ၼၢင်းၶႂ်ႈႁူႉ သူသမ်ႉမႃးယူႇလူၺ်ႈႁဝ်း ႁဝ်းသမ်ႉပဵၼ်ၵူၼ်းၽၢၼ် ႁဵတ်းၵိၼ်လႄႈ ၵၢၼ်လဵင်ႉမဵၼ်ၵႂၢႆး။ ဢၼ်ၼႆႉ ပေႃးသူသမ်ႉၵႂႃႇႁၼ်ၵူၼ်းၸၢႆးတၢင်ႇၵေႃႉ ပိူၼ်ႈႁၢင်ႈပိူၼ်ႈၶျေႃႉ ငိုၼ်းပိူၼ်ႈၵေႃႈၼမ် ၶမ်းပိူၼ်ႈၵေႃႈယႂ်ႇ ပေႃးသူသမ်ႉၵႂႃႇၸႂ်မႂ်ႇၸိူင်ႉၼၼ် တႄႉဢမ်ႇပဵၼ်။ မႄႈယိင်းၼႆႉ ၵၼ်ႉတႃလမ်ႁၼ်ငိုၼ်းၽိူၵ်ႇ တႃလိူင်ႁၼ်ၶမ်းလိူင် မၼ်းပဵၼ်ပိူင်ၼၢင်းဢိူဝ်ႈ ႁူႉႁဝ်းၽၢၼ်ဢိူဝ်ႈပီႈ။ ၽူဝ်သူသမ်ႉပဵၼ်ႁဝ်း ဢၼ်ၵဝ်းသူသမ်ႉၵႂႃႇၵဝ်းပိူၼ်ႈ ၼႆႉၵေႃႈဢမ်ႇလီ။ မႄႈယိင်းၵမ်ႈၽွင်ႈသမ်ႉလႄႈဝႃႈ ပေႃးဢဝ်ပူႇ ဢမ်ႇမီးမၢၵ်ႇမူႇၼမ်ႉမၼ်းၼူဝ် ပေႃးဢဝ်ၽူဝ် ပေႃးဢမ်ႇမီးၸူႉမၼ်းပျေႃႇ ပေႃးတေႁဵတ်းဢၼ်တီႈမၼ်းသၢင်ႇတေႃႇ ႁိူၼ်းႁဝ်းၼႆႉ ယုင်ႈၵမ်းလဵဝ် ယုင်ႈၵမ်းလဵဝ်ပီႈ မၼ်းသႂ်ႇ။ ၵွႆးၵႃႈ ပေႃးသူၶႂ်ႈလႆႈၽူဝ်ထႅင်ႈတၢင်ႇၵေႃႉၵေႃႈ လၢတ်ႈပၼ်ႁဝ်းလီလီ ႁဝ်းၼႆႉ မေႃပေႃႉမေႃႁႅမ်ပီႈဝႃႈ။ သူဢိူဝ်ႈၼႆႉ ၼမ်ႉယၢတ်ႇမၢၵ်ႇမႆႉၼႆႉ ပိူၼ်ႈမႃးႁိမ်မေးသူၵႂႃႇ သူတေပၼ်ၼႆႉ ႁဝ်းပၼ်ၵမ်းလဵဝ်။ မေးသူဢူႈသူၵေႃႈ ဢမ်ႇလၢတ်ႈႁႂ်ႈဢဝ်သူတေႃႇတဝ်ႈတေႃႇတၢႆ၊ ၽီၵေႃႈ ဢမ်ႇၸၢင်ႈပိၵ်ႉဝႆႉပၼ်ႁဝ်း ဢဝ်သူတေႃႇထဝ်ႈတေႃႇတၢႆ။ ပီႈၼွင်ႉတင်းလၢႆၵေႃႈ ဢမ်ႇလၢတ်ႈပၼ်သူ ႁႂ်ႈသူဢဝ်ႁဝ်းတေႃႇထဝ်ႈတေႃႇတၢႆ။ ၵေႃႉလႂ်ၵိူတ်ႇမႃးၼၼ်ႉလႄႈ ပၼ်ဢၢႆႈၼႆႉႁိုဝ်တေႃႇထဝ်ႈ ဢဝ်ဢၢႆႈၼႆႉတေႃႇတၢႆ ၽွမ်ႉဝႆႉၵေႃႈ ဢဝ်ဢီႈၼႆႉတေႃႇထဝ်ႈ ဢဝ်ဢီႈၼႆႉတေႃႇတၢႆ ၽွမ်ႉလၢတ်ႈႁႂ်ႈပေႃး ၼႆတႄႉ ႁၵ်ႉၵၼ် ယႃႇၵႅပ်ႉယႃႇၵမ်းၵေႃႈလီယဝ်ႉ၊ ႁၵ်ႉၵၼ် တေႃႇသူႈတေႃႇပၢၼ်ၵေႃႈလီယဝ်ႉ၊ ၽၢၼ်တေႃႇၽၢၼ် ႁၵ်ႉၵၼ် ၼႃႈ ၸၢင်ႈႁဵတ်းႁိုဝ်။ ပေႃးမိူၼ်တေႁၵ်ႉၵၼ်ၵေႃႈ ပေႃးမိူၼ်တေႁၵ်ႉ 3 ပီ 7 ပီမႃး 3700 ဝၼ်းဝႃႈ ပေႃးမၼ်းမိူၼ်တေဢမ်ႇလီ ပေႃးၼႆၸိုင် သူလၢတ်ႈႁဝ်းၵမ်းလဵဝ်လႃႈ။ ဢၼ်ပီႈတႄႉ ဝႆႉၸႂ်ႁၵ်ႉၼွင်ႉၵေႃႉလဵဝ်ၵူၺ်း၊ ဢၼ်သူတႄႉ ၵူၼ်းတၢင်းပွႆးယူႇ သူႁၵ်ႉတင်းသဵင်ႈ၊ ႁဝ်းၼႆႉတႄႉ ဢမ်ႇၸၢင်ႈဝႃႈၼၢင်းဢိူဝ်ႈ ႁၵ်ႉသူယဝ်ႉ။ ပီႈ ပီႈၸွမ်းၼင်ႇပီႈလၢတ်ႈ ၶႃႈၵေႃႈတွင်းမႃးလႆႈ ယုမ်ႇယမ်ၵႂၢမ်းယဝ်ႉ။ ဢၼ်ဝႃႈ တေဢဝ်ၼႃႈႁိူၼ်းၼႃႈယေး ၶုၼ်ႁဝ်း ၶႅၼ်းၵွႆႁၢမ်း ၼႂ်းၼွမ်းသူးတွင်း သေပွၵ်ႈသေပွၵ်ႈ သေၽဝ်ႇလီၶႃႈ သေၽဝ်ႇသေပွၵ်ႈလီၶႃႈ။ ႁဝ်းတႄႉ ၼမ်ႉထူမ်ႈပၼ် လူမ်းထူမ်ႈပၼ်ဝႆႉၼႃႇ လမ်းလႆပၼ်မၼ်းၵွင်ႈ ႁၵ်ႉၶုၼ်ပီႈ မိူၼ်ၼင်ႇလုၵ်ႈလွၵ်ႈလုၵ်ႈသၢဝ် မိူင်းမႅင်းမဵဝ်း တႃႇတေဝႃႈ ဢုပ်ႇတၢင်ႇၵေႃႉၵဝ်ၵေႃႉၼႆႉ ၵဝ်ၵေႃႉၼႃႈ ၼွင်ႉဢမ်ႇလူဝ်ႇသေပွင်လႃးလႃး ယႃႇပေၼွင်ႉတႃတွင်း ထၢႆႇႁႅင်းလႂ် ႁိူၼ်းၶုၼ်ႁဝ်း ၶတ်းၸႂ်ၸူဝ်းၸႃး လဵင်ႉသေတူဝ်ၵႂၢႆးယူႇ ဝၼ်းလႂ်ၵႂႃႇၼႃႈ ၵွႆးၵႃႈ လွင်ႈၶဝ်ႈလွင်ႈၽၵ်း ၼႂ်းဝေႇတႃႇပုၼ်ႈၽွၼ်း တွၼ်ႈဢၼ်လုၵ်ႈမဵၼ်ႈသူၸဝ်ႈ တင်းသဵင်ႈဢဝ်တႃႉဝႃႈ။ တႃႇၼႆႉ တူၺ်းတၢင်းၶႃႈၼႃႇ လီပီႈၸီး မႄႈပၢၼ်ယိင်းၸၢႆးၵေႃႈ ၵႂႃႇတၢင်းလႂ် ထွမ်ႇၵႂႃႇယဝ်ႉ။ ၵမ်းၼႆႉ ၶဝ်ပဵၼ်ၽြႃးမႃႇပရိသေတႃႇ ဝၢင်းယႃႇပဵၼ်တူၺ်း ဝႃႈတီႈၼုမ်ႇမႃးထဝ်ႈၸဝ်ႈၶႃႈလၢႆထႃႈ ယႃႇတင်းသၵ်း ယႃႇတင်းသင်ႇၶႃႇၸဝ်ႈလၢႆထႃႈ တဵမ်ၸွင်ႇၼေႃႈ။ ယၢမ်းလဵဝ်ၵေႃႈ ဝၢင်းယိုတ်ႈၵိုတ်းသေ တွႆႇတၢၼ်းၶၼ်သင်ၼေႃႈ။